ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်းလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းၸၢမ်လိုၼ်းၼႆၶႃႈ။ ၶႃႈႁဝ်း ၸၢႆးယုမ်ႇၶိူဝ်းၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တူၵ်းမႅၼ်ႈၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022 လိူၼ် 11 လွင်ႈ 5 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသုၵ်းၼႆၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ပီႈၼွင်ႉၶဝ်တေလႆႈႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉ ၶဝ်ႈမႃးႁပ်ႉႁဵတ်းပဵၼ်ၽူႈၸတ်းလၢႆးၵၢၼ်ၵႂႃႇ မိူၼ်ၵဝ်ႇ တေႃႇလၢႆးၵၢၼ်ႁဝ်းၶႃႈ။ ပေႃးယဝ်ႉတူဝ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈဝႆႉယူႇ ဢၼ်ဝႃႈၼၼ်ႉၼႆၵေႃႈ ယႃႇပေလိုမ်းတူင်ႉတၵ်ႉဢုပ်ႇဢူဝ်းမႃးပႃး ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၼႂ်းပိုၼ်ႉတီႈ ဢၼ်တီႈပီႈၼွင်ႉၶဝ်ယူႇသၢင်ႈၵိၼ်သဝ်းဝႆႉၼၼ်ႉၼႆၶႃႈၼေႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၶႃႈၼေႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်ၶႃႈ ၶၢဝ်ႇငၢဝ်းၵူႈလွင်ႈလွင်ႈၶႃႈ တူင်ႉတၵ်ႉဢုပ်ႇဢူဝ်း မႃးပႃးၸွမ်းလႆႈမိူၼ်ၵၼ်ၼႆၶႃႈၼေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈၵေႃႈမီးၶၢဝ်ႇငၢဝ်းလၢႆလၢႆႁူဝ်ၶေႃႈမိူၼ်ၵၼ်ၼႆၶႃႈၼေႃႈ တီႈတေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈ။ မိူၼ်ၸိူင်ႉၼင်ႇ ၽၢႆႇတၢင်းၸဝ်ႈၼႃႈတီႈထႆးၶဝ်ၶႃႈ ဢၼ်ၼႆႉၵေႃႈ တီႉၺွပ်းလႆႈ ယႃႈမဝ်းၵမ်ၼႆၶႃႈၼေႃႈ ဢၼ်ပဵၼ်ယႃႈမႃႉ 6.5 လၢၼ်ႉပၢႆၼႆၶႃႈ။ ပေႃးယဝ်ႉၵေႃႈ ယႃႈၶေႇတႃႇမိၼ်ႇၼႆၶႃႈၼေႃႈ ဢၼ်ၼႆႉၵေႃႈ မီးၼမ်ႉၼၵ်းယူႇ 50 ၵီႇလူဝ်ႇၵရမ်ႇ ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တင်းၼမ်တင်းလၢႆ ႁူမ်ႈပႃးတင်းတူဝ်ၵူၼ်း တေႃႇတၢင်ႇယႃႈမဝ်းၵမ် ၸဵမ်ၸိူဝ်းၼႆႉ ႁဝ်းၶႃႈၵေႃႈ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ယူႇၼႆၶႃႈၼေႃႈ။ ငဝ်းလၢႆးၼႂ်းပိုၼ်ႉတီႈ ဢၼ်တီႈပီႈၼွင်ႉၶဝ်ယူႇသၢင်ႈၵိၼ်သဝ်း ၵဵဝ်ႇၵပ်းလူၺ်ႈလွင်ႈၽေးယႃႈမဝ်းၵမ်ၶႃႈလူး ပဵၼ်ၸိူင်ႉႁိုဝ်ၼႆၵေႃႈ တူင်ႉတၵ်ႉဢုပ်ႇဢူဝ်းမႃးပႃးလႆႈမိူၼ်ၵၼ်ၼႆၶႃႈ။ ပေႃးယဝ်ႉၵေႃႈ ယင်းမီးပႃး ၵဵဝ်ႇၵပ်းလူၺ်ႈလွင်ႈ ႁူဝ်ပဝ်ႈပႃႇတီႇသၢင်ႇသီႈ ၽႃးဢၢၼ်ႇၶႃႈၼေႃႈ ဢၼ်ၼႆႉၵေႃႈ လႆႈထုၵ်ႇၺႃးၶႃႈႁႅမ်တၢႆပႅတ်ႈတီႈႁိူၼ်းၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈၽွင်းတိုၵ်ႉပိုတ်ႇလၢၼ်ႉယႃၼၼ်ႉၼႆၶႃႈၼေႃႈ မီးၵူၼ်း ဢမ်ႇႁူႉၵေႃႉ ဢမ်ႇႁူႉၸုမ်းၶႃႈ ဢၼ်ၼႆႉၵေႃႈ မႃးပိုတ်းယိုဝ်းသေ လႆႈတၢႆၵႂႃႇတီႈၼၼ်ႈၵမ်းလဵဝ်ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈရတ်ႉသျႃးၼႆၶႃႈၼေႃႈ ဢၼ်ၼႆႉၵေႃႈ ၽၢႆႇတၢင်းရတ်ႉသျႃးၶဝ်ၶႃႈ လႆႈဢဝ်တရူၼ်းၶႃႈၼေႃႈ တင်းၼမ်ၶႃႈ သိုပ်ႇပိုတ်းယိုဝ်းတီႈတၢင်းယူႇၶရဵၼ်းၼႆၶႃႈၼေႃႈ ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ ဢၼ်ၼႆႉၵေႃႈ ပိုတ်းယိုဝ်းမႃးယူႇၶႃႈ တင်းႁိုင်ၼႆၶႃႈၼေႃႈ။ ၽၢႆႇတၢင်းရတ်ႉသျႃးၶဝ် ၵဵဝ်ႇၵပ်းလူၺ်ႈလွင်ႈပိုၼ်ႉတီႈ ႁိူၼ်းယေးၵူၼ်းမိူင်းၸိူဝ်းၼႆႉၵေႃႈ လႆႈမီးလွင်ႈလူႉသုမ်း တင်းၼမ်တင်းလၢႆမိူၼ်ၵၼ်ၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ ယင်းမီးပႃး ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၵူဝ်းရီးယႃးႁွင်ႇၶႃႈ ဢၼ်ၼႆႉၵေႃႈ လႆႈယိုဝ်းမၢၵ်ႇမိတ်ႉသၢႆးၶႃႈၼေႃႈ လူင်းၵႂႃႇတီႈၼႂ်းပၢင်ႇလၢႆႇၼႆၶႃႈ။ ဢၼ်ၼႆႉၵေႃႈ တွၼ်ႈတႃႇတုမ်ႉတွပ်ႇ ၽၢႆႇတၢင်းၵူဝ်းရီးယႃးၸၢၼ်းၶဝ် ၸၢမ်းယိုဝ်းၵွင်ႈလူင်ၼႆၶႃႈၼေႃႈ။ ငဝ်းလၢႆးမၼ်း တီႈတၢင်းၵူဝ်းရီးယႃးႁွင်ႇလႄႈ ၵူဝ်းရီးယႃးၸၢၼ်းၵေႃႈ တေလႆႈဝႃႈ မီးလွင်ႈၶဵင်ႈၶႅင်ၵၼ်ၶိုၼ်ႈမႃးယူႇ ၵူႈမိူဝ်ႈၵူႈဝၼ်းၼႆၶႃႈ။ ဢေႃႈၶႃႈ ၵေႃႈမီးပီႈၼွင်ႉႁဝ်းၶဝ်ၵေႃႈ ယူႇလၢႆလၢႆပိုၼ်ႉတီႈၵေႃႈ ႁပ်ႉထွမ်ႇဢုပ်ႇဢူဝ်းၸွမ်း ဢေႃႈၶႃႈ လၢႆးၵၢၼ်ႁဝ်းၶႃႈမႃးယူႇမိူၼ်ၵၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉပၼ်ႁႅင်းတႃႇသေႇၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းဢၼ် ဢေႃႈၶႃႈ ၶဝ်ႈမႃးပၼ်ႁႅင်းလၢႆးၵၢၼ်ႁဝ်းၶႃႈလႄႈ ႁပ်ႉထွမ်ႇပၼ်ပႃးလၢႆးၵၢၼ်ႁဝ်းၶႃႈ ပိုၼ် ႁပ်ႉထွမ်ႇၶဝ်ႈမႃးယဝ်ႉၵေႃႈ ယႃႇပေလိုမ်းပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈၼႆၶႃႈၼေႃႈ။ ၵေႃႈမီးပီႈၼွင်ႉႁဝ်းၶဝ် တၢင်းပၢင်လူင်ၼႆႉၵေႃႈ ႁပ်ႉထွမ်ႇယူႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇငၢဝ်းတၢင်းပၢင်လူင်ၵေႃႈ ႁဝ်းၶႃႈၵေႃႈလႆႈဢဝ်မႃးၶႆႈၼႄပီႈၼွင်ႉႁဝ်းၶဝ်ၵႂႃႇပႃးယူႇၶႃႈၼႆၶႃႈ။ ငဝ်းလၢႆးၼႂ်းပိုၼ်ႉတီႈတၢင်းပၢင်လူင် ပဵၼ်ဝႆႉၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းတူင်ႉတၵ်ႉၸွမ်းလၢႆးၵၢၼ်ႁဝ်းၶႃႈမႃးလႆႈယူႇၼႆၶႃႈၼေႃႈ။ ၶႃႈ။ ၵဵဝ်ႇလူၺ်ႈလွင်ႈတီႈတၢင်းၸႄႈဝဵင်းပၢင်လူင်ၼႆႉတႄႉၵေႃႈ တေပဵၼ်တီႈႁိမ်းဝၢၼ်ႈၼွင်ႁူးၼႆၶႃႈၼေႃႈ။ ဢေႃႈၶႃႈ။ ယိင်းဢွၼ်ႇသွင်ၵေႃႉၶႃႈၼေႃႈ ထုၵ်ႇၺႃးၸူၼ်တဵၵ်းတဵင် ထုၵ်ႇၺႃးၸူၼ်ၼႆၶႃႈ ၸူၼ်ဢဝ်ၶူဝ်းၶွင်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈၵေႃႈလႆႈဢဝ်တင်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈလူင်ပွင်ၸိုင်ႈသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼႆၶႃႈ ယိုတ်းသိမ်းဢဝ်ႁိူၼ်းၽူႈၶဝ်ႈၸုမ်းပဢူဝ်းၼႆၶႃႈ။ ဢေႃႈၶႃႈ။ ၽူႈၶဝ်ႈၸုမ်းပဢူဝ်းၼႆၶႃႈ ၵေႃႈလႆႈဝႃႈ သိမ်းဢဝ်ပဵၼ်တီႈႁိူၼ်းဢၼ်ယူႇတၢင်းမိူင်းမွၼ်း ၸႄႈဝဵင်းသထုင်ႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢိၵ်ႇတင်းၶၢဝ်ႇငၢဝ်းၼွၵ်ႈမိူင်းၼႆႉၵေႃႈ တေဢဝ်မႃးၶႆႈၼႄပႃးပီႈၼွင်ႉႁဝ်းၶဝ်ယူႇၶႃႈ။ ၵဵဝ်ႇလူၺ်ႈလွင်ႈဢမေႇရိၵၢၼ်ႇလႄႈၾီႇလိပ်ႉပိၼ်း ၽိုၵ်းသိုၵ်းႁူမ်ႈၵၼ်ၸိူဝ်းၼႆႉၵေႃႈ လႆႈဝႃႈ ဢေႃႈၶႃႈ ၽိုၵ်းသိုၵ်းဢဵၼ်ႁႅင်းၼမ်တႄႉတႄႉမိူၼ်ၵၼ်ၶႃႈၼေႃႈ။ လႄႈငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19 ၼႆႉၵေႃႈ ၽၢႆႇတၢင်းႁဝ်းၶႃႈၵေႃႈ တေဢဝ်မႃးၶိုၼ်းၶႆႈၼႄပီႈၼွင်ႉႁဝ်းၶဝ်ၵႂႃႇယူႇၶႃႈ။ ၵဵဝ်ႇလူၺ်ႈလွင်ႈဝႃႈ WHO ၶဝ် ဢမ်ႇၼၼ်ၵေႃႈ ၸၢတ်ႈၸိုင်ႈလုမ်ႈၾႃႉၶဝ်ၶႃႈ ၵေႃႈလႆႈပၼ်ၾၢင်ႉဝႃႈ ၶူဝ်ႇဝိတ်ႉ-19 ၼႆႉ တေၶိုၼ်းပွၵ်ႈမႃးၶိုၼ်းၼႆၶႃႈ တီႈၼႂ်းတၢင်းယူးရူပ်ႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းဢမ်ႇထၢတ်ႇဢမ်ႇဝၢႆးၼႆၶႃႈၼေႃႈ။ ပႅၵ်ႉသမ်ႉဝႃႈလႆႈႁပ်ႉသမ်ႉ ယႃႈႁႄႉၵင်ႈမၼ်းယဝ်ႉသေတႃႉၼႆၶႃႈၼေႃႈ ဢၼ်ၼႆႉၵေႃႈ ယင်းတိုၵ်ႉမီးလွင်ႈၽႄႈလၢမ်းဝႆႉယူႇႁၢဝ်ႈႁႅင်းမိူၼ်ၵၼ်ၼႆၶႃႈ။ မိူၼ်ၸိူင်ႉၼင်ႇတီႈတၢင်းၸိုင်ႈမိူင်းၶႄႇၵေႃႈ ဢၼ်ၼႆႉၵေႃႈလႆႈပိၵ်ႉဢိုတ်းမၢင်ပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ။ ၶႃႈ ယွၼ်ႉပိူဝ်ႈထူတ်ႇထတ်း ၸႅတ်ႈႁၼ်ၵဵဝ်ႇၵပ်းလူၺ်ႈလွင်ႈၵူၼ်းတိတ်း ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဝၢႆးသေ ဢၼ်ပဵၼ် ၶွပ်ႈၶူပ်ႇၶွင်ၸိူဝ်ႉၸၢတ်ႈ မိူင်းၶႄႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝၢႆးသေၶဝ်ဢၼ်လႆႈၵိုတ်းယင်ႉၵႂႃႇ ၼႃႈၵၢၼ်ၼိုင်ႈဝူင်ႈၼႆၶႃႈၼေႃႈ။ ဝၢႆးသေၼၼ်ႉမႃးၵေႃႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၵေႃႈလႆႈတိူဝ်းၶိုၼ်ႈမႃးသေ မၢင်ပိုၼ်ႉတီႈၵေႃႈလႆႈပိၵ်ႉဢိုတ်းဝႆႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ဢိတ်းၼိုင်ႈၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်း ၸဝ်ႈၼႃႈတီႈထႆးၶႃႈ တီႉၺွပ်းလႆႈယႃႈမႃႉၶႃႈၼေႃႈ 6.5 လၢၼ်ႉမဵတ်ႉၶႃႈ။ ပေႃးယဝ်ႉၵေႃႈ ၶႄႇတမိၼ်ႇၶႃႈ 50 ၵီႇလူဝ်ႇၵရမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်ထႆးၶဝ်ၶႃႈၼေႃႈ တီႉၺွပ်းလႆႈၵူၼ်းတေႃႉတၢင်ႇယႃႈမဝ်းၵမ် ဢၼ်လုၵ်ႉတီႈတၢင်းၸႄႈတွၼ်ႈတၢၵ်ႇၶႃႈ ဢွၵ်ႇၶၢဝ်းတၢင်း ၵႂႃႇတေႃႉတၢင်ႇယႃႈမဝ်းၵမ် ၼႂ်းၸႄႈတွၼ်ႈၵဵင်းႁၢႆးတီႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်းၵႂႃႇသူင်ႇတီႈၼႂ်းၸႄႈတွၼ်ႈ လူပ်ႉပူႇရီႇၼႆၶႃႈ။ ပေႃးယဝ်ႉၵေႃႈ ယႃႈမဝ်းၵမ်ဢၼ်တီႉၺွပ်းလႆႈပွၵ်ႈၼႆႉၼႆၶႃႈၼေႃႈ မိူၼ်ၵၼ်တင်းယႃႈမဝ်းၵမ်ဢၼ်တီႉၺွပ်းလႆႈၼႂ်းပိုၼ်ႉတီႈ ၸႄႈမိူင်းပၢႆးၼႆၶႃႈၼေႃႈ ၸႄႈဝဵင်းပၢႆးၼႆၶႃႈ ၼႂ်းၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈၼေႃႈ။ ၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈထႆးၶႃႈၼေႃႈ လႆႈထူပ်းႁၼ်လူတ်ႉဢၼ်မီးလွင်ႈထၢင်ႇထိူမ်သၢမ်လမ်းၶႃႈ ဢၼ်လႅၼ်ႈယူႇတီႈၼၢင်း ၼိူဝ်သဵၼ်ႈတၢင်း ၸႄႈတွၼ်ႈၵဵင်းႁၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈလႆႈႁၼ် ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တင်ႈလၢၼ်ႇၵူတ်ႇထတ်းသေ ၶဝ်ၶိုၼ်းလႆႈၶၢႆႉသဵၼ်ႈတၢင်းၼႆၶႃႈၼေႃႈ တၢင်ႇငိုင်ႉဝႄႈလၢၼ်ႇသေ ၶိုၼ်းလႆႈၵႂႃႇထိုင်တီႈၼႂ်းၸႄႈဝဵင်း ထပ်ႉၽုင်ႇၼႆၶႃႈၼေႃႈ ထပ်ႉၽုင်ႇၼႆၶႃႈ။ ဢၼ်ၼႆႉၵေႃႈ ၸႄႈတွၼ်ႈလူပ်ႉပူႇရီႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸင်ႇလႆႈထုၵ်ႇၸဝ်ႈၼႃႈတီႈထႆးၶဝ် ၵႂႃႇႁႄႉလူတ်ႉတင်းသွင်လမ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵုမ်းၵမ်ဝႆႉ ၵူၼ်းႁေႃႈလူတ်ႉ ဢၼ်မီးဢႃႇယု 49 ပီ လႄႈ 47 ပီ သွင်ၵေႃႉၼႆၶႃႈၼေႃႈ။ ပဵၼ်ၵူၼ်းၼႂ်းၸႄႈတွၼ်ႈ ၽပ်ႉၽြႃႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်ၵူၼ်းၼႂ်းၸႄႈဝဵင်းၽပ်ႉၽြႃႉၼႆၶႃႈၼေႃႈ ၸႄႈဝဵင်းမႄႈသွတ်ႇၼႆၶႃႈၼေႃႈ သွင်ၵေႃႉၼႆႉၼႆၶႃႈ ယူႇၼႂ်းၸႄႈတွၼ်ႈတၢၵ်ႇမိူၼ်ၵၼ်ၼႆၶႃႈၼေႃႈ။ မိူဝ်ႈဢၼ်ၸဝ်ႈၼႃႈတီႈၶဝ်ၵႂႃႇႁႄႉလူတ်ႉၼၼ်ႉၼႆၶႃႈၼေႃႈ ၵိုတ်းထႅင်ႈလူတ်ႉထႅင်ႈလမ်းၼိုင်ႈၶႃႈ ဢၼ်ၼႆႉတႄႉၵေႃႈ လႆႈႁေႃႈပၢႆႈၵႂႃႇလႄႈ ပေႃးယဝ်ႉၵေႃႈ သမ်ႉမႅၼ်ႈမိူဝ်ႈၽွင်းၽူၼ်တူၵ်းၶႃႈၼေႃႈ ႁဵတ်းႁႂ်ႈလူတ်ႉၵႂႃႇၵွႆၸွမ်းတၢင်းၶႃႈ။ မိူဝ်ႈဢၼ်ၸဝ်ႈၼႃႈတီႈထႆးၶဝ် လမ်းၵႂႃႇထိုင်တီႈလူတ်ႉၼၼ်ႉၼႆၶႃႈၼေႃႈ ဢမ်ႇလႆႈထူပ်းႁၼ်ၵူၼ်းႁေႃႈလူတ်ႉ ၵူၺ်းထူပ်းႁၼ်ထူင်ၸၢၼ်ႈၶႃႈ ဢၼ်သႂ်ႇဝႆႉ ယႃႈမဝ်းၵမ်ၼႂ်းမၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ 27 ထူင် ပေႃးယဝ်ႉၵေႃႈ ၼႂ်းႁူဝ်လူတ်ႉထႅင်ႈႁူၵ်းထူင်ၶႃႈ ဢၼ်ပဵၼ်မိၵ်ႈမၢႆၶွင်ႁၢင်ႈပၢင်း သီလႅင်လႄႈသီသူမ်ႈၶႃႈၼေႃႈ။ တင်းမူတ်းၵေႃႈ 3250 ႁေႃႇၶႃႈ။ ပေႃးမႃးၼပ်ႉပဵၼ်မဵတ်ႉၼႆၶႃႈၼေႃႈ တေမီးယူႇ 6,500,000 မဵတ်ႉၶႃႈ။ ႁူမ်ႈပႃးတင်း ယႃႈၶႄႇတမိၼ်ႇ ဢၼ်မီးၼမ်ႉၼၵ်း 50 ၵီႇလူဝ်ႇၵရမ်ႇ ဝႃႈၼႆၶႃႈ။ ၽၢႆႇတၢင်းၸဝ်ႈၼႃႈတီႈထႆးၶဝ်ၶႃႈၼေႃႈ လႆႈၸႅတ်ႈထၢမ်ၵူၼ်းဢၼ်တီႉၺွပ်းလႆႈသွင်ၵေႃႉၶႃႈ ပဵၼ်ၵူၼ်းၼႂ်းၸႄႈတွၼ်ႈတၢၵ်ႇ ယဝ်ႉၵေႃႈပဵၼ်ၵူၼ်းႁေႃႈၵႃးတေႃႉတၢင်ႇ ယႃႈမဝ်းၵမ်ၶႃႈၼေႃႈ။ ပေႃးယဝ်ႉၵေႃႈ တီႈဢၼ်ငိူင်ႉဝႄႈလၢၼ်ႇလႄႈ ပဵၼ်ၵူၼ်းႁပ်ႉၸၢင်ႈၶႃႈ ၼိုင်ႈၵေႃႉလႂ် လႆႈၵႃႈႁပ်ႉၸၢင်ႈၶႃႈၼေႃႈ 200,000 ဝၢတ်ႇၼႆၶႃႈၼေႃႈ။ ႁႂ်ႈၵႂႃႇတေႃႉတၢင်ႇယႃႈမဝ်းၵမ်တင်းမူတ်း ဢၼ်လုၵ်ႉဢဝ်ၼႂ်းၸႄႈတွၼ်ႈၵဵင်းႁၢႆး ၵႂႃႇသူင်ႇပၼ်တီႈၼႂ်းၸႄႈတွၼ်ႈလူပ်ႉပူရီ ဝႃႈၼႆၶႃႈ။ ပေႃးယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2022 သမ်ႉ ၽၢႆႇတၢင်းၸဝ်ႈၼႃႈတီႈထႆးၶဝ်ၶႃႈ လႆႈၵႂႃႇၵူတ်ႇထတ်းတီႈႁိူၼ်း ၶမ်းၽွၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢႃႇယု 32 ပီၶႃႈ တီႈၼႂ်းဢိူင်ႇမႄႈငိုၼ်း ၸႄႈဝဵင်းၵဵင်းသႅၼ်ၶႃႈၼေႃႈ ၸႄႈတွၼ်ႈၵဵင်းႁၢႆးၶႃႈ။ မိူဝ်ႈၼႂ်းႁၢင်လိူၼ်ၸူႇလၢႆႇ သႅပ်ႇထႅမ်ႇပႃႇ ပီ 2022 ၼၼ်ႉၶႃႈၼေႃႈ။ ၽၢႆႇတၢင်းၸဝ်ႈၼႃႈတီႈထႆးၶဝ်ၶႃႈ တီႉၺွပ်းလႆႈၵူၼ်းၸၢႆးသီႇၵေႃႉ ဢၼ်ၵဵဝ်ႇၶွင်ႈၸွမ်းယႃႈမဝ်းၵမ် ဢၼ်ၶမ်းၽွၼ်းၵေႃႈ ပဵၼ်ၵူၼ်းၶၢႆပၼ်သေ တီႉၺွပ်းၵုမ်းၶင်တူဝ်ၶမ်းၽွၼ်းလႄႈ ၵူတ်ႇထတ်းၼႂ်းႁွင်ႈၼွၼ်း ဢၼ်ပဵၼ်ၶမ်းၽွၼ်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ထူပ်းႁၼ်ယႃႈမဝ်းၵမ် ဢၼ်ပဵၼ်ယႃႈမႃႉ 1,520 မဵတ်ႉၶႃႈ။ ပေႃးယဝ်ႉၵေႃႈ တူဝ်ငိုၼ်း 20,000 ဝၢတ်ႇ ဢိၵ်ႇတင်းၵူၼ်းၼုမ်ႇၸၢႆး ဢႃႇယု 19 ပီၶႃႈၼေႃႈ ၵေႃႉၼိုင်ႈၼႆၶႃႈ ဢၼ်တိုၵ်ႉၵိၼ်ယႃႈယဝ်ႉၵူၺ်းၼႆၶႃႈၼေႃႈ။ မိူဝ်ႈၼၼ်ႉၼႆၶႃႈ မိူဝ်ႈၸဝ်ႈၼႃႈတီႈၶဝ်ၵႂႃႇၵူတ်ႇထတ်းၼၼ်ႉၼႆၶႃႈၼေႃႈ မၼ်းၸၢႆးတိုၵ်ႉၵိၼ်ယႃႈမႃႉၵႂႃႇယဝ်ႉ သၢမ်မဵတ်ႉၵူၺ်းၼႆၶႃႈ။ ၽၢႆႇတၢင်းၸဝ်ႈၼႃႈတီႈထႆးၶဝ်ၵေႃႈ လႆႈသိုပ်ႇၵူတ်ႇထတ်းၶႃႈၼေႃႈ ၵူၼ်းဢၼ်ၵဵဝ်ႇၶွင်ႈလႄႈ ၵူၼ်းဢၼ်ၵဵဝ်ႇၶွင်ႈၸွမ်း ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ဢၼ်တီႈၸၢႆးၶမ်းၽွၼ်းၼႆၶႃႈၼေႃႈ လွင်ႈၵႃႉၶၢႆႁူဝ်ယွႆႈမၼ်း ၼႂ်းၸုမ်းၸၢႆးၶမ်းၽွၼ်းၶဝ်ၵႂႃႇထႅင်ႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ တီႉၺွပ်းလႆႈတင်းၼမ်တင်းလၢႆမိူၼ်ၵၼ်ၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ် လၢႆၽၢႆႇလၢႆတၢင်းၼႆၶႃႈ ၸွမ်းလႅၼ်လိၼ်ၸဵမ်ၸိူဝ်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽေးယႃႈမဝ်းၵမ်ၵေႃႈ ပဵၼ်ဢၼ်တိူဝ်းၼမ်ၶိုၼ်ႈမႃးယူႇၵူႈမိုဝ်ႉၵူႈဝၼ်းၼႆၶႃႈ။ ဢေႃႈၶႃႈ ၵေႃႈၵမ်းၼႆႉ ႁဝ်းၶႃႈၵေႃႈမႃးတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈလူင်ပွင်ၸိုင်ႈ ဢမ်ႇၼၼ်ၵေႃႈ လူင်ပွင်ၸိုင်ႈသိုၵ်းယိုတ်းဢမ်းၼၢတ်ႈၶႃႈ ဢမ်ႇၼၼ်ၵေႃႈ ဢေႃႈၶႃႈ ၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ ၵေႃႈယိုတ်းသိမ်းဢဝ်ႁိူၼ်းၽူႈၶဝ်ႈၸုမ်းပဢူဝ်းၶႃႈ။ ဢၼ်တီႈႁုပ်ႈသိမ်းႁိူၼ်းၼၼ်ႉတႄႉ ပဵၼ်ႁိူၼ်းၶွင်ၶုၼ်မိၼ်းထုၼ်း ႁူဝ်ပဝ်ႈၸုမ်းၶွင်ႇသီႇၾႅတ်ႇတရႄႇၸိူဝ်ႉၸၢတ်ႈပဢူဝ်း PNFC ၽူႈၶဝ်ႈပႃးၼႂ်းၸုမ်းၶေႃႇမတီႇ CEC ၸုမ်းသိုၵ်းပဢူဝ်းၼၼ်ႉၼႆၶႃႈ။ တပ်ႉသိုၵ်းမၢၼ်ႈ ပလိၵ်ႈမၢၼ်ႈ လႄႈတင်း ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇ ဢၼ်ယူႇတႂ်ႈၵုမ်းၵမ်သိုၵ်းမၢၼ်ႈ ၶဝ်ႈႁူမ်ႈၵၼ်သေ ၶဝ်ၸိူဝ်းၼႆႉၵေႃႈ ႁူမ်ႈၵၼ်သေ ၶဝ်ႈယိုတ်းသိမ်းႁိူၼ်းၶုၼ်မိၼ်းထုၼ်း ဢၼ်မီးယူႇတီႈပွၵ်ႉတဵင်ႇသဵၵ်ႉ ဝဵင်းသထုင်ႇ မိူင်းမွၼ်းၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၵေႃႈ သိုဝ်ႇၶၢဝ်ႇပဢူဝ်းတႄႉ ဢမ်ႇပႆႇႁၼ်ဢွၵ်ႇၶၢဝ်ႇဝႆႉသေတႃႉၵေႃႈ ၸွမ်းၼင်ႇသိုဝ်ႇၶၢဝ်ႇ DVB ဢွၵ်ႇဝႆႉၼၼ်ႉ ၽၢႆႇသိုၵ်းမၢၼ်ႈၶဝ် ဢဝ်ၶေႃႈဢၢင်ႈဝႃႈ ႁိူၼ်းလင်ၼၼ်ႉ ၵဵဝ်ႇၶွင်ႈၸွမ်းၸုမ်းၵေႃႇၵၢၼ်ႁၢႆႉ ဢၼ်သၢၼ်ၶတ်းတေႃႇလူင်ပွင်ၸိုင်ႈသိုၵ်းမၢၼ်ႈလႄႈ ၸင်ႇလႆႈယိုတ်းသိမ်းပႅတ်ႈ ဢၼ်ၼႆၶႃႈ။ သိုဝ်ႇၶၢဝ်ႇ RFA တႄႉ ဢွၵ်ႇဝႆႉဝႃႈ ဢမ်ႇလႆႈႁူႉလွင်ႈတၢင်းဢၼ်ယိုတ်းသိမ်းႁိူၼ်းၼႆႉၼႆၶႃႈ။ ႁိူၼ်းဢၼ်ထုၵ်ႇသိမ်းၼႆႉၵေႃႈ တႄႇၸဵမ်မိူဝ်ႈ ဢေႃႈၶႃႈ တႄႇၸဵမ်မိူဝ်ႈလွင်ႈသုၵ်ႉယုင်ႈ ပီ 1988 ၼၼ်ႉမႃးၶႃႈ ၵေႃႈလႆႈဝႃႈပဵၼ်တီႈတင်ႈလုမ်းပႃႇတီႇၼူၵ်ႉယုင်း NLD ၼႂ်းၶၢဝ်းတၢင်းၵေႃႇတင်ႈပႃႇတီႇသေ ပဵၼ်တီႈတင်ႈလုမ်း တႃႇၶဝ်ႈႁူမ်ႈလိူၵ်ႈတင်ႈမႃး ပၢၼ်သိုပ်ႇပၢၼ်ယူႇၼႆၶႃႈ။ ၸဝ်ႈၶွင်ႁိူၼ်း ၶုၼ်မိၼ်းထုၼ်း တႄႉလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ဢၼ်လူင်ပွင်ၸိုင်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈ ယိုတ်းသိမ်းပႅတ်ႈႁိူၼ်းၼႆႉ လႅပ်ႈတေပဵၼ်ယွၼ်ႉ တီႈတင်ႈလုမ်း NLD ဢမ်ႇၼၼ်ၵေႃႈ လႅပ်ႈတေပဵၼ်ယွၼ်ႉဢမ်ႇႁၢၼ်ႉၸႂ်ၼိူဝ်ၶုၼ်မိၼ်းထုၼ်း ၶဝ်ႈပႃးၼႂ်းလွင်ႈတူင်ႉၼိုင် သၢၼ်ၶတ်းလူင်ပွင်ၸိုင်ႈသိုၵ်းၼႆၶႃႈ။ ၸုမ်းၶွင်ႇသီႇၾႅတ်ႇတရႄႇၸိူဝ်ႉၸၢတ်ႈပဢူဝ်း PNFC ဢၼ်ၶုၼ်မိၼ်းထုၼ်းႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈဝႆႉၼၼ်ႉ ၸုမ်းပဢူဝ်းၸိူဝ်းတူင်ႉၼိုင်တီႇမူဝ်ႇၶရေႇသီႇၶဝ် ႁူမ်ႈၵၼ်သေ လႆႈၵေႃႇတင်ႈၶိုၼ်ႈမႃး ၸွမ်းၼင်ႇၶေႃႈတူၵ်းလူင်းပၢင်ၵုမ်ၺီႇလႃႇၶၢမ်ႇၸိူဝ်ႉၸၢတ်ႈပဢူဝ်း ၼႂ်းလိူၼ်တီႇသႅမ်ႇပႃႇ ပီ 2021 ၼၼ်ႉသေ လႆႈဢွၵ်ႇၶေႃႈပိုၼ်ၽၢဝ်ႇသၢၼ်ၶတ်း လၢႆးဢုပ်ႉပိူင်ႇၸဝ်ႈဢမ်းၼၢတ်ႈသေ ၼင်ႇႁိုဝ်တေမီးလွင်ႈထၢင်ႇႁၢင်ႈၼႆၼၼ်ႉ ၸုမ်း PNFC ၵေႃႈတေၶဝ်ႈပႃးၼႂ်းလွင်ႈတူင်ႉၼိုင် တႃႇသုၼ်ႇလႆႈသုၼ်ႇဢုပ်ႉပိူင်ႇတီႇမူဝ်ႇၶရေႇသီႇဝႆႉယူႇၼႆၶႃႈ။ ၶုၼ်မိၼ်းထုၼ်းၼႆႉၵေႃႈ လႆႈဝႃႈပဵၼ်ၽူႈၶဝ်ႈၵေႃႇၵမ်ၵၢၼ် ပွင်ၵၢၼ်မုၵ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO ၵေႃႉၼိုင်ႈသေ တူင်ႉၼိုင်ၶဝ်ႈပႃးၼႂ်းပၢင်ၵုမ်ၵၢၼ်မိူင်းတင်းၼမ်ၵေႃႈဝႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈ ၸွမ်ၸိုင်ႈသိုၵ်းမၢၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ ယိုတ်းသိမ်းႁိူၼ်း ဢၼ်ပဵၼ်ၽူႈၶဝ်ႈၸုမ်းၼႂ်းၸုမ်းသိုၵ်းပဢူဝ်း PNLO ဝႃႈၼႆၶႃႈ။ ၶႃႈ တေလႆႈဝႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈတေၵႆႉႁၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶဝ်ၶႃႈ ဢဝ်ၶေႃႈဢၢင်ႈဝႃႈ ၵဵဝ်ႇၶွင်ႈၸွမ်းၸုမ်းၵေႃႇၵၢၼ်ႁၢႆႉၼႆၶႃႈၼေႃႈ ဢၼ်ၼႆႉၵေႃႈ ၵႂႃႇယိုတ်းသိမ်းပႅတ်ႈႁိူၼ်းၵူၼ်းဝၢၼ်ႈၵူၼ်းမိူင်းၵေႃႈ မီးမႃးတင်းၼမ်တင်းလၢႆမိူၼ်ၵၼ်ၼႆၶႃႈၼေႃႈ။ ငဝ်းလၢႆးမၼ်းတၢင်းၼႃႈ တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉၼႆၵေႃႈ ႁဝ်းၶႃႈတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈႁူဝ်ပဝ်ႈပႃႇတီႇသင်ႇသီႇၶႃႈ ဢၼ်တီႈတၢင်းၽႃႇဢၼ်ၼၼ်ႉၶႃႈၼေႃႈ ဢၼ်ၼႆႉၵေႃႈ လႆႈထုၵ်ႇၺႃးပိုတ်းယိုဝ်းၶႃႈႁႅမ်တၢႆဝႃႈၼႆၶႃႈ။ ၸၢဝ်းၶိူဝ်းပဢူဝ်းၶႃႈ ဢၼ်ယူႇတီႈၼႂ်းဝၢၼ်ႈ တမၺႃႉၶႃႈၼေႃႈ ပေႃးၵေႃႈ ဢၼ်ႁပ်ႉပဵၼ်ႁူဝ်ပဝ်ႈပႃႇတီႇသင်ႇသီႇ USDP ၸႄႈတွၼ်ႈၽႃႇဢၼ်မိူင်းယၢင်းၼၼ်ႉၶႃႈ ထုၵ်ႇၺႃးယိုဝ်းတၢႆတီႈၼႂ်းႁိူၼ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈဝႃးၶႃႈ ဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2022 လိူၼ် 11 လွင်ႈ 4 ၶမ်ႈ ပီတႆး 2116 ၼီႈၶႃႈ ယၢမ်းၵၢင်ၼႂ်ၼၼ်ႉၶႃႈ ၶုၼ်ဢွင်ႇၵျေႃႇမူဝ်းၶႃႈ ဢၼ်ၼႆႉၵေႃႈ ဢႃႇယု 50 ပီၶႃႈၼေႃႈ ၵေႃႈပဵၼ်ႁူဝ်ပဝ်ႈပႃႇတီႇသင်ႇသီႇ တိုၵ်ႉပိုတ်ႇလၢၼ်ႉယႃႈယႃၶႃႈၼေႃႈ ဢၼ်မီးယူႇတီႈႁိူၼ်းယူႇလႄႈ ပေႃးၵေႃႈ ထုၵ်ႇၺႃးၵူၼ်းဢမ်ႇႁူႉၵေႃႉဢမ်ႇႁူႉၸုမ်းၶႃႈ ႁေႃႈတင်းလူတ်ႉၶိူင်ႈသေ ဢဝ်ၵွင်ႈပိုတ်းယိုဝ်းလႄႈ လႆႈတၢႆၵႂႃႇဢွင်ႈတီႈၼၼ်ႈၵမ်းလဵဝ်ၼႆၶႃႈ။ ၶုၼ်ဢွင်ႇၵျေႃႇမူဝ်းၼႆႉၼႆၶႃႈၼေႃႈ ယၢမ်ႈၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ တီႈၼႂ်းၸႄႈတွၼ်ႈၽႃႇဢၼ် မိူဝ်ႈၼႂ်းပီ 2020 သေ ဢမ်ႇလႆႈၶႅပ်းၵၢင်ၸႂ်တီႈၵူၼ်းမိူင်းၼမ်လႄႈ လႆႈသုမ်းပၢင်လိူၵ်ႈတင်ႈၵႂႃႇၼႆယူႇ။ ၵဵဝ်ႇလူၺ်ႈၵၢၼ်တၢႆၶုၼ်ဢွင်ႇၵျေႃႇမူဝ်းၼႆႉသေ ဢမ်ႇပႆႇလႆႈႁၼ်ၽၢႆႇတၢင်းပႃႇတီႇသင်ႇသီႇလႄႈသိုၵ်းမၢၼ်ႈၶဝ် မႃးပိုၼ်ၽၢဝ်ႇလၢတ်ႈၸွမ်းလွင်ႈသင်ၼႆၶႃႈ။ ဢူးတၢၼ်းထေး ၵေႃႈပဵၼ်ႁူဝ်ပဝ်ႈၵဝ်ႇပႃႇတီႇသင်ႇသီႇၶႃႈၼေႃႈ ဢၼ်ၼႆႉၵေႃႈ ယၢမ်ႈလၢတ်ႈၵႂႃႇမိူဝ်ႈၼႂ်းလိူၼ်မၢတ်ႉၶျ် ပီ 2022 ၼၼ်ႉဝႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆၶႃႈ ၽူႈၶဝ်ႈၸုမ်းပႃႇတီႇသင်ႇသီႇ လႆႈတၢႆၵႂႃႇ 1300 ပၢႆ ဝႃႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ယွၼ်ႉဢူးတၢၼ်းထေးၶႃႈ ဢမ်ႇၸၢင်ႈၵႅတ်ႇၶႄပၼ် လွင်ႈပိူၼ်ႈႁႅမ်တၢႆပႅတ်ႈ ၽူႈၶဝ်ႈၸုမ်းလႄႈ ၵူၼ်းၼႂ်းၼႃႈႁိူၼ်းၼႆသေ ၸင်ႇလႆႈထွၼ်တူဝ်ဢွၵ်ႇၼႂ်းပႃႇတီႇသင်ႇသီႇ ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆႉၵႂႃႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ႁူဝ်ပဝ်ႈၵဝ်ႇ ဢူးတၢၼ်းထေးၶႃႈ ယွၼ်ႉဢမ်ႇၵႅတ်ႇၶႄလႆႈ ၵူၼ်းၶဝ်ႈၸုမ်းၼႆၶႃႈၼေႃႈ ၽူႈၶဝ်ႈၸုမ်းၼႂ်းပႃႇတီႇသင်ႇသီႇ လႆႈယွၼ်းထွၼ်တူဝ်ဢွၵ်ႇၵႂႃႇၼႂ်းလိူၼ်ၼႆႉၼႆၶႃႈ။ တေလႆႈဝႃႈ တင်ႈတႄႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉၶႃႈၼေႃႈ ၵူၼ်းႁဵတ်းၵၢၼ်လႄႈ ၽူႈၶဝ်ႈၸုမ်းၼႂ်းပႃႇတီႇၸိူဝ်းၼႆႉၶႃႈ ဢမ်ႇမီးလွင်ႈႁူမ်ႇလူမ်ႈသင်သေ ၵမ်ႈၽွင်ႈၶႃႈ လႆႈထုၵ်ႇၺႃးၵူၼ်းဢမ်ႇႁူႉၵေႃႉၼႆၶႃႈၼေႃႈ ဢမ်ႇႁူႉၸုမ်းၶႃႈ လၵ်ႉငွႆးယိုဝ်းလႄႈ လႆႈလူႉတၢႆၵႂႃႇၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈတၢင်း ၽႃၵၢတ်ႇမိူင်းၶၢင်ၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇၸိူဝ်းၼႆႉၵေႃႈ လႆႈထုၵ်ႇၺႃးၵူၼ်းဢမ်ႇႁူႉၸုမ်း ဢမ်ႇႁူႉၵေႃႉ မႃးပိုတ်းယိုဝ်းၶႃႈႁႅမ်တၢႆၵေႃႈ တင်းၼမ်တင်းလၢႆမိူၼ်ၵၼ်ၼႆၶႃႈ။ ဢေႃႈၶႃႈ ႁူမ်ႈပႃးသင်ၶႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ ထုၵ်ႇၺႃးပိုတ်းယိုဝ်းၵေႃႈ လႆႈဝႃႈမီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈ ၽူႈလၵ်ႉၵူၼ်းၵၢတ်ႇ တဵၵ်းၸူၼ်ယိင်းဢွၼ်ႇသွင်ၵေႃႉၼႆၶႃႈ တီႈတၢင်း ဝၢၼ်ႈၼွင်ႁူး ၸႄႈဝဵင်းပၢင်လူင်လႄႈ မိူဝ်ႈၽွင်းယိင်းဢွၼ်ႇသွင်ၵေႃႉၼၼ်ႉ လႆႈထုၵ်ႇ ယင်းတိုၵ်ႉဢွၼ်ၵၼ်ၵႂႃႇလႄႇသေ တိုၵ်ႉထၢႆႇႁၢင်ႈပၼ်ၵၼ်ယူႇၼၼ်ႉၼႆၶႃႈ။ ၵေႃႈမီးၵူၼ်း ယၢမ်းၵၢင်ဝၼ်းၶႃႈၼေႃႈ ၼႂ်းဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉၵေႃႈ မီးၵူၼ်းၵႂႃႇတဵၵ်းၸူၼ်သွင်ၵေႃႉလႄႈ တၼ်း ယိင်းဢွၼ်ႇသွင်ၵေႃႉၼၼ်ႉလႄႈ တၼ်းလႆႈၶူဝ်းၶွင်ၵႂႃႇၵမ်ႈၽွင်ႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈလၢတ်ႈၼႄဝႃႈ ၽွင်းၶႃသွင်ၵေႃႉ တိုၵ်ႉထၢႆႇၶႅပ်းႁၢင်ႈပၼ်ၵၼ် ယူႇတီႈႁိမ်းၽင်ႇၼွင်ယူႇၼၼ်ႉၼႆၶႃႈ မီးၵူၼ်းၸၢႆးၵေႃႉၼိုင်ႈ ဢႃႇယုၼႆႉတေမီးယူႇမွၵ်ႈ 50 ၼႆၶႃႈ လုၵ်ႉတၢင်းလႂ်မႃးၵေႃႈဢမ်ႇႁူႉၶႃႈ ဢဝ်မိတ်ႈငႃၶႃသွင်ၵေႃႉသေ ၸႂ်ႉပၼ်ငိုၼ်းလႄႈ ၶူဝ်းၶွင်ဢၼ်ပႃးၸပ်းတူဝ်ၸိူဝ်းၼႆႉၼႆၶႃႈ။ ဢီႈၼွင်ႉတႃႇၵေႃႉၼိုင်ႈတႄႉ ယွၼ်ႉမေႃလုၺ်းၼမ်ႉလႄႈ ဝႅၼ်တူၵ်းၼွင်သေ လွတ်ႈၵူၼ်းၸူၼ်ၵႂႃႇၼႆၶႃႈ။ တႃႇၵေႃႉၼိုင်ႈသမ်ႉ ဢမ်ႇမေႃလုၺ်းၼမ်ႉလႄႈ လႅၼ်ႈပၢႆႈဢဝ် ၵူၼ်းၸူၼ်သမ်ႉ လမ်းၶိုတ်းသေ လႆႈသုမ်းပၼ်ၶူဝ်းၶွင်ၵႂႃႇၵမ်ႈၽွင်ႈယူႇၼႆၶႃႈ။ ၸိုဝ်ႈဢီႈၼွင်ႉၶႃသွင်ၵေႃႉၼၼ်ႉတႄႉ ဢမ်ႇလႆႈလၢတ်ႈပႃးၶႃႈ ယွၼ်ႉၵူဝ်ဝႃႈ တုမ်ႉတိူဝ်ႉထႅင်ႈ ၵူဝ်တေၵႂႃႇတုမ်ႉတိူဝ်ႉပႃးပၢႆးၸႂ်ၶဝ်ၼႆၶႃႈ။ ၵူၼ်းမိူင်းၵေႃႉၼိုင်ႈၵေႃႈ လၢတ်ႈၼႄမႃးၼင်ႇၼႆၼႆၶႃႈ။ ၵေႃႈလႆႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းယၢမ်းလဵဝ်ၵေႃႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၸိူဝ်းၼႆႉၵေႃႈ ဢမ်ႇမီးယဝ်ႉၼႆၶႃႈၼေႃႈ။ တေႃႈၼင်ႇၵႂႃႇလႄႇထၢႆႇၶႅပ်းႁၢင်ႈၸိူဝ်းၼႆႉၵေႃႈ ယင်းတိုၵ်ႉမီးၵူၼ်းၸွမ်းၸူၼ် ဢေႃႈၶႃႈ ဢဝ်ထႅင်ႈယူႇၼႆၶႃႈၼေႃႈ။ ၼႂ်းပီ 2022 မႃးၼႆႉၵေႃႈ ဝၢၼ်ႈမိူင်းၵေႃႈတူၵ်းတႅမ်ႇလႄႈ ၶၼ်ၵုၼ်ႇၵေႃႈၶိုၼ်ႈႁႅင်းၵေႃႈပိူင်ၼိုင်ႈ ၵၢၼ်ႁႃလဵင်ႉတွင်ႉၵေႃႈ ဢမ်ႇမိူၼ်မိူဝ်ႈၵူႈပွၵ်ႈယဝ်ႉသေ ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉလႄႈ ၶီႈယႃႈၸိူဝ်းၼႆႉၵေႃႈ လိူင်ႇၼမ်မႃးတႄႉတႄႉၶႃႈၼေႃႈ။ ဢေႃႈၶႃႈ တေလႆႈဝႃႈ ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၶႃႈၼေႃႈ လႆႈၶႃႈ ႁူပ်ႉထူပ်းၽေးယူႇလၢႆၽၢႆႇလၢႆတၢင်းၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၽေးသိုၵ်းၽေးသိူဝ်ၵေႃႈ လွင်ႈၼိုင်ႈၼႆႉၶႃႈ ပေႃးၵေႃႈ လွင်ႈၽေးယႃႈမဝ်းၵမ် လွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လွင်ႈၵၢၼ်တေႃႇၵၢၼ်လွင်း လွင်ႈၽူႈလၵ်ႉၵူၼ်းၸူၼ်ၼႆႉ ၶႅၼ်းလွင်ႈယႂ်ႇၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢွၵ်ႇတႃႈပႆတၢင်း တေၵႂႃႇမႃးတၢင်းလႂ်ၼႆႉၶႃႈၼေႃႈ ပေႃးပဵၼ်ၽူႈယိင်းၼႆႉၵေႃႈ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ဢေႃႈၶႃႈ တေပဵၼ် ႁဝ်းၶႃႈဢမ်ႇႁူႉလႆႈၼၼ်ႉၼႆႉၶႃႈၼေႃႈ ယၢမ်းၽွင်းတေႃႈလဵဝ် တေလႆႈဝႃႈ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃး တင်းၼမ်တင်းလၢႆၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ထုၵ်ႇလီလႆႈၵႂႃႇ သွင်သၢမ်ၵေႃႉ ၶိုၼ်ႈၼိူဝ် ၸဵမ်ၸိူဝ်းၼႆႉၼႆႉၶႃႈၼေႃႈ ၼင်ႇႁိုဝ် ပေႃးတေပဵၼ်လွင်ႈလွတ်ႈၽေး တွၼ်ႈတႃႇတူဝ်ႁဝ်းၶႃႈလႄႈ ၵူၼ်းႁိမ်းႁွမ်းႁဝ်းၶႃႈ ၸဵမ်ၸိူဝ်းၼႆႉၼႆႉၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းငဝ်းလၢႆး တီႈတၢင်းၼွၵ်ႈမိူင်းဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းရတ်ႉသျႃးၶႃႈ လႆႈၸႂ်ႉတရူၼ်းသေ ၶဝ်ႈပိုတ်းယိုဝ်းတီႈတၢင်းယူႇၶရဵၼ်းၶႃႈၼေႃႈ ၵေႃႈဢမ်ႇထၢတ်ႇဢမ်ႇဝၢႆးၼႆႉၶႃႈ။ ဢၼ်ၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶႃႈ လိူၼ် 11 လွင်ႈ 5 ၶမ်ႈ ပီတႆး 2116 ၼီႈၶႃႈ။ ၽူႈမီးပုၼ်ႈၽွၼ်းၽၢႆႇယူႇၶရဵၼ်း လၢတ်ႈဝႃႈ တပ်ႉသိုၵ်းရတ်ႉသျႃးၶႃႈၼေႃႈ လႆႈဢဝ်တရူၼ်း ဢၼ်မိူင်းဢီႇရၢၼ်းၶႃႈ သူင်ႇပၼ်ၼၼ်ႉသေ ပေႃးၵေႃႈ ၶဝ်ႈပွႆႇမၢၵ်ႇ ၼႂ်းဝဵင်းလူင်ၶိပ်ႉ လိူဝ်သေၼၼ်ႉၼႆႉၶႃႈၼေႃႈ ရတ်ႉသျႃးလႆႈပိုတ်းယိုဝ်းမၢၵ်ႇမိတ်ႉသၢႆးၵွင်ႈလူင် သႂ်ႇၼႂ်းမိူင်းယူႇၶရဵၼ်း ၸွတ်ႇတူဝ်ႈၵႂႃႇၵူႈဢွင်ႈတီႈၼႆႉၶႃႈ။ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်း ၸၼ်ႉသုင်ႁိူၼ်းႁေႃၶၢဝ် ၸွမ်ၸိုင်ႈယူႇၶရဵၼ်း လၢတ်ႈဝႃႈ ရတ်ႉသျႃးလႆႈသူင်ႇတရူၼ်းၶႃႈၼေႃႈ ၶဝ်ႈပိုတ်းယိုဝ်းသႂ်ႇဢွင်ႈတီႈဢၼ်လွင်ႈယႂ်ႇ ၼႂ်းဝဵင်းၵမ်ႈပႃႈၼမ်။ တရူၼ်းသႅၼ်းၼႆႉၶႃႈ ဢဝ်မၢၵ်ႇတႅၵ်ႇၶႃႈၼေႃႈ ၵွပ်ႈဝႆႉသေ ပေႃးၵေႃႈ ပုင်ႈသႂ်ႇပဝ်ႉမၢႆ တႅၵ်ႇလႅဝ်ၽွင်ၵႂႃႇၵမ်းလဵဝ်ၼႆႉၶႃႈ။ ယၢမ်းၽွင်း ယၢမ်းမိူဝ်ႈလဵဝ်ၵၼ်ၼႆႉၶႃႈၼေႃႈ ၶၢဝ်းယၢမ်းမိူဝ်ႈလဵဝ်ၵၼ်ၵူၺ်းၼင်ႇၵဝ်ႇၶႃႈ။ ဢၼ်ၼႆႉၵေႃႈ ၽူႈၵွၼ်းၸႄႈဝဵင်း မၵ်ႉၵူၺ်ႇလႃႇယဵပ်ႉၼႆႉၶႃႈ ဢၼ်ၼႆႉၵေႃႈ လႆႈလၢတ်ႈဝႃႈ ယွၼ်ႉရတ်ႉသျႃးၶႃႈ သူင်ႇတရူၼ်းၶဝ်ႈတိုၵ်းလႆႈ ႁဵတ်းႁႂ်ႈႁိူၼ်းတိုၵ်းႁႃႈၸၼ်ႉ ႁူမ်ႈထိုင်ႁိူၼ်းၵူၼ်းမိူင်းလၢႆလၢႆဢွင်ႈတီႈၶႃႈ လႆႈလူႉၵွႆၵႂႃႇတင်းၼမ်ၼႆႉၶႃႈၼေႃႈ။ တပ်ႉသိုၵ်းရတ်ႉသျႃးၶႃႈ ဢၼ်ၼႆႉၵေႃႈ သိုပ်ႇပိုတ်းယိုဝ်းတၢင်းၵၢင်ႁၢဝ် ႁၢဝ်ႈႁႅင်းလႄႈ ႁဵတ်းႁႂ်ႈမိူင်းဢူၺ်းလီ ၶွင်မိူင်းဝၼ်းတူၵ်းၶႃႈၼေႃႈ ဢၼ်ၼႆႉၵေႃႈ လၢႆလၢႆၸိုင်ႈမိူင်းၶႃႈ ႁိပ်ႈၼႅတ်ႈသူင်ႇၶိူင်ႈယိပ်းၼႆႉၶႃႈၼေႃႈ တႃႇၵႅတ်ႇၶႄၽေးတၢင်းၵၢင်ႁၢဝ်ပၼ်ယူႇၶရဵၼ်းယူႇၼႆႉၶႃႈ။ ဢၼ်ၼႆႉၵေႃႈ ၸွမ်ၸိုင်ႈ ၸႄႇလႅၼ်ႇသၵီႇၶႃႈ ဢၼ်ပဵၼ်ၸွမ်ၸိုင်ႈယူႇၶရဵၼ်းၶႃႈၼေႃႈ လႆႈလၢတ်ႈဝႃႈ လွင်ႈႁဵတ်းသၢင်ႈရတ်ႉသျႃး မိူၵ်ႈမႂ်ႈၵႃႈႁိုဝ်ၵေႃႈ ႁဵတ်းႁႂ်ႈလုမ်ႈၾႃႉ ႁူႉၸႅင်ႈလႅင်း လွင်ႈၽႅၼ်ၵၢၼ်ရတ်ႉသျႃး ၼမ်မႃးၵႃႈၼၼ်ႉၼႆႉၶႃႈၼေႃႈ။ သင်မိူင်းဝၼ်းတူၵ်း ၸွႆႈယူႇၶရဵၼ်း ၵႅတ်ႇၶႄၽေးတၢင်းၵၢင်ႁၢဝ်လႆႈၼႆၸိုင် တေလႆႈဝႃႈပဵၼ်ၵၢၼ်ၸွႆႈၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၼမ်လွင်ႈသုတ်းယဝ်ႉၼႆၶႃႈ။ ၵေႃႈတေလႆႈဝႃႈ ၽၢႆႇတၢင်းရတ်ႉသျႃးၶဝ်ၵေႃႈ လႆႈၸႂ်ႉ တရူၼ်း ပေႃးၵေႃႈ ႁိူဝ်းမိၼ် ၽၢႆႇတၢင်းၵၢင်ႁၢဝ်ၸိူဝ်းၼႆႉ ၶဝ်ႈပိုတ်းယိုဝ်းတီႈတၢင်းယူႇၶရဵၼ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼေႃႈ လႆႈတိူဝ်ႉမၢတ်ႇၸဵပ်းတင်းၼမ်တင်းလၢႆၼႆၶႃႈ။ ပေႃးၵေႃႈ ႁူမ်ႈပႃးႁိူၼ်းတိုၵ်း ႁိူၼ်းယေး တီႈယူႇတၢၼ်းသဝ်းၵူၼ်းမိူင်း ၸဵမ်ၸိူဝ်းၼႆႉၵေႃႈ လႆႈလူႉသုမ်းလူႉၵွႆတင်းၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်း ၸွမ်ၸိုင်ႈ ၸႄႇလႅၼ်ႇသၵီႇၵေႃႈ လႆႈဢွၵ်ႇမႃးလၢတ်ႈဝႃႈ သင်ၸိူဝ်ႉမိူင်းဝၼ်းတူၵ်းၶဝ်ၶႃႈၼေႃႈ ၵႅတ်ႇၶႄပၼ် ၽေးတၢင်းၵၢင်ႁၢဝ် တီႈတၢင်းယူႇၶရဵၼ်းလႆႈယဝ်ႉၼႆၵေႃႈ တေလႆႈဝႃႈပဵၼ်ၵၢၼ်ၸွႆႈထႅမ် ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်လမ်ႇလွင်ႈတီႈသုတ်းယဝ်ႉၼႆၶႃႈ။ ဢေႃႈၶႃႈ ဝၢႆးသေ ရတ်ႉသျႃးၶဝ်ႈလူမ်ႇ ဢဝ်မၢၵ်ႇမိတ်ႉသၢႆးၶဝ်ႈလူမ်ႇယူႇၶရဵၼ်းမႃးၼႆၵေႃႈ ဢေႃႈၶႃႈ လႆႈဝႃႈပဵၼ်တီႈသူၼ်ၸႂ်ၶွင်ၵူၼ်းတင်းၼမ်မႃးထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈၽၢႆႇတၢင်းမိူင်းဝၼ်းတူၵ်းၵေႃႈ ဢွၼ်ၵၼ်ႁဵတ်းပၢင်ၵုမ်ၵၼ် တႄႇၸဵမ်ၸိူဝ်းၼႆႉၶႃႈၼေႃႈ တႃႇတေ သၢၼ်ၶတ်း ၶဵင်ႇတႃႉၸွမ်းရတ်ႉသျႃးၸိူဝ်းၼႆႉလႄႈ တင်းၸွႆႈထႅမ်ၶိူင်ႈယိပ်းၵွင်ႈၵၢင်ႇၶွင်ပၼ်တီႈယူႇၶရဵၼ်းၸိူဝ်းၼႆႉမႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၶၢဝ်ႇငၢဝ်းတၢင်းဢမေႇရိၵႃႇလႄႈတင်းၾီႇလိပ်ႉပိၼ်းၶႃႈ တေၽိုၵ်းၽွၼ်ႉသိုၵ်းႁူမ်ႈၵၼ် လႆႈဝႃႈၽိုၵ်းၽွၼ်ႉသိုၵ်းႁူမ်ႈၵၼ် ဢေႃႈၶႃႈ ၼႆၶႃႈ။ ၵဵဝ်ႇလူၺ်ႈသေလႄႈၵေႃႈ လႆႈၸႂ်ႉမၢၵ်ႇၵွင်ႈတႄႉၼႆၶႃႈၼေႃႈ သေၵေႃႈၽိုၵ်းၽွၼ်ႉသိုၵ်းႁူမ်ႈၵၼ် မိူဝ်ႈၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉၶႃႈ တပ်ႉသိုၵ်းဢမေႇရိၵႃႇလႄႈၾီႇလိပ်ႉပိၼ်း လႆႈၽိုၵ်းၽွၼ်ႉသိုၵ်းႁူမ်ႈၵၼ် လူၺ်ႈၸႂ်ႉတိုဝ်းမၢၵ်ႇၵွင်ႈဢၼ်တႄႉလႄႈ ပဵၼ်ၵၢၼ်ၽိုၵ်းၽွၼ်ႉသိုၵ်းပွၵ်ႈဢွၼ်တၢင်းသုတ်း ၽၢႆႇတႂ်ႈၸွမ်ၸိုင်ႈၾီႇလိပ်ႉပိၼ်းဢွၼ်ႁူဝ်ဝႆႉၼႆၶႃႈ။ ၾီႇလိပ်ႉပိၼ်းလႄႈဢမေႇရိၵႃႇၼၼ်ႉၵေႃႈ လႆႈၽိုၵ်းၽွၼ်ႉသိုၵ်းႁူမ်ႈၵၼ် တီႈႁိမ်းပၢင်ႇလၢႆႇၸွမ်းလွႆ ဢၼ်ယူႇၽၢႆႇႁွင်ႇဝဵင်းလူင်မၼီႇလႃႇၼၼ်ႉလႄႈ ၵၢၼ်ၽိုၵ်းၽွၼ်ႉသိုၵ်းပွၵ်ႈၼႆႉၵေႃႈ မီးၸိုဝ်ႈဝႃႈ ၶႃႇမၼ်ႇတင်ႇၼႆၶႃႈ ဢၼ်မီးတီႈပွင်ႇဝႃႈ ၵၢၼ်ႁူမ်ႈမိုဝ်း ၽူႈႁတ်းငၢၼ်တီႈၼႂ်းပၢင်ႇလၢႆႇၵႂၢင်ႈၼႆသေ လႆႈပဵၼ်ၵၢၼ်ၽိုၵ်းၽွၼ်ႉသိုၵ်း ဢၼ်ၸတ်းႁဵတ်းယူႇၵူႈပီလႄႈ တေသုတ်းသဵင်ႈၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇၼႆႉၼႆၶႃႈ။ ၵၢၼ်ၽိုၵ်းၽွၼ်ႉသိုၵ်းပွၵ်ႈၼႆႉၵေႃႈ မီးသိုၵ်းဢမေႇရိၵၢၼ်ႇယူႇ 2550 ၵေႃႉလႄႈ သိုၵ်းၾီႇလိပ်ႉပိၼ်းယူႇ 5000 ၶႂၢင်းပၼ်ဢိတ်းၶႃႈ 530 ၵေႃႉၼႆၶႃႈၼေႃႈ။ တင်းမူတ်းၵေႃႈ တေမီးယူႇမွၵ်ႈ 300 ပၢႆၼႆႉၼႆၶႃႈ။ လႄႈ ၵၢၼ်ၽိုၵ်းၽွၼ်ႉသိုၵ်းၼႆႉၵေႃႈ တေမီးၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၽိုၵ်းၽွၼ်ႉသိုၵ်းၼိူဝ်လိၼ် ယိုဝ်းမၢၵ်ႇၵွင်ႈတႄႉ ၸွႆႈထႅမ်လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း တႄႇၸဵမ်ၸိူဝ်းၼႆႉၶႃႈ။ တပ်ႉသိုၵ်းတင်းသွင်ၽၢႆႇၼႆႉၵေႃႈ လႆႈၸၢမ်းယိုဝ်းပဝ်ႉမၢႆ လူၺ်ႈၸႂ်ႉမၢၵ်ႇၵွင်ႈလၢႆလၢႆ ပျွင်းႁူမ်ႈၵၼ်ၼၼ်ႉ မိူၼ်ၸိူင်ႉၼင်ႇ ၶိူင်ႈၵွင်ႈၵၢင်ႇၶိုတ်းၵၢပ်ႈၼၼ်ႉၵေႃႈ ပဵၼ်ဢၼ်ယၢမ်ႈလႆႈသူင်ႇၵႂႃႇပၼ်တီႈယူႇၶရဵၼ်း ၸိူဝ်းၼၼ်ႉပႃးယူႇၼႆၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈဢွၼ်ၵၼ်ၽိုၵ်းၽွၼ်ႉသိုၵ်းပႃး လႆႈၸၢမ်းယိုဝ်းပႃးၼႆၶႃႈ မၢၵ်ႇၵွင်ႈလူင် ႁိမ်းမၢတ်ႉၼႆၶႃႈၼေႃႈ ၵွင်ႈလူင်ႁိမ်းမၢတ်ႉၼႆၶႃႈ။ လၢတ်ႈလႆႈဝႃႈ ပဵၼ်ၵၢၼ်ၽိုၵ်းၽွၼ်ႉသိုၵ်းႁူမ်ႈၵၼ် ဢၼ်ယူႇၽၢႆႇတႂ်ႈၸွမ်ၸိုင်ႈၾိလိပ်ႉပိၼ်း ၾႃႇတီႇၼၼ်ႇ မႃႇၵွတ်ႉၼႆၶႃႈ။ လႆႈဝႃႈပဵၼ်ပၢၼ်ဢၼ် ပၢၼ်လူင်ပွင်ၸိုင်ႈၵေႃႉၼႆႉၵေႃႈ လႆႈဝႃႈပဵၼ်ဢၼ်ၶဝ်ႈႁႃဢမေႇရိၵၢၼ်ႇ ၼမ်လိူဝ်သေ ၸွမ်ၸိုင်ႈၵေႃႉၵဝ်ႇၼႆၶႃႈ။ ၸွမ်ၸိုင်ႈၵေႃႉၵဝ်ႇ ဢၼ်တီႈ ရေႃးတရီႇၵူဝ်ႇ တူႇထႃႇတေႇၼၼ်ႉၵေႃႈ ယၢမ်ႈလၢတ်ႈ ဢေႃႈၶႃႈ ၸွမ်ၸိုင်ႈၵေႃႉၵဝ်ႇၼၼ်ႉၶႃႈၼေႃႈ ၵေႃႈယၢမ်ႈလၢတ်ႈထိုင်ဢမေႇရိၵၢၼ်ႇ ၽၢႆႇတၢင်းဢမ်ႇလီလႄႈ ယၢမ်ႈလွၵ်ႇငိုတ်ႈ တတ်းၶၢတ်ႇလွင်ႈၸမ်ၸႂ်ၵၼ်တင်းဢမေႇရိၵၢၼ်ႇပႃးၸိူဝ်းၼႆႉယူႇ။ လိူဝ်သေၼၼ်ႉၵေႃႈ ယင်းၶဵင်ႈၶႅင်ၵၢၼ်ၽိုၵ်းၽွၼ်ႉသိုၵ်းႁူမ်ႈၵၼ်တင်းဢမေႇရိၵၢၼ်ႇ တွၼ်ႈတႃႇတေဢမ်ႇႁဵတ်းႁႂ်ႈၶႄႇဢမ်ႇႁၢၼ်ႉၸႂ်ၸိူဝ်းၼႆႉၼႆၶႃႈ။ ပေႃးမႃးလၢတ်ႈတူၺ်းၵေႃႈ ၽၢႆႇတၢင်းၸွမ်ၸိုင်ႈယၢမ်းလဵဝ်ၼႆႉၵေႃႈ လႆႈဝႃႈပဵၼ်ဢၼ်ၶဝ်ႈႁႃဢမေႇရိၵၢၼ်ႇၼႆၶႃႈၼေႃႈ။ ၵူၺ်းၵႃႈ ၸွမ်ၸိုင်ႈၵေႃႉဢွၼ်တၢင်းၼၼ်ႉသမ်ႉ ဢမ်ႇႁၼ်လီၵမ်ႉထႅမ်ဢမေႇရိၵၢၼ်ႇလႄႈ ၶႂ်ႈၶဝ်ႈပႃးၽၢႆႇတၢင်းၶႄႇၸိူဝ်းၼႆႉၵေႃႈလူးလူးၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ငဝ်းလၢႆးတင်းဢမေႇရိၵၢၼ်ႇလႄႈတင်းၾိလိပ်ႉပိၼ်းၼႆၶႃႈ။ ၶႃႈ တေလႆႈဝႃႈ လၢႆၽၢႆႇလၢႆတၢင်းၼႆၶႃႈၼေႃႈ ယၢမ်းၽွင်းတေႃႈလဵဝ်ၶႃႈ လႆႈဢွၵ်ႇမႃးၽိုၵ်းၽွၼ်ႉသိုၵ်းႁူမ်ႈၵၼ်ၼႆၶႃႈၼေႃႈ။ ၶႃႈ မိူၼ်ၸိူင်ႉၼင်ႇ တီႈတၢင်းမိူင်းၶႄႇၵေႃႈ မီးလွင်ႈၵၢၼ်ၽိုၵ်းၽွၼ်ႉသိုၵ်းမိူၼ်ၵၼ်ၶႃႈ။ ပေႃးယဝ်ႉၵေႃႈ တီႈတၢင်းၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇၵေႃႈ ဢၼ်ၼႆႉၵေႃႈ လႆႈမီးလွင်ႈၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ်ယူႇမိူၼ်ၵၼ်ၼႆၶႃႈၼေႃႈ။ ၽၢႆႇတၢင်းၵူဝ်းရီးယႃးႁွင်ႇၶဝ်တႄႉၵေႃႈ ဢမ်ႇႁၼ်လီသေ လႆႈဢွၵ်ႇမႃးပိုတ်းယိုဝ်းမၢၵ်ႇမိတ်ႉသၢႆး သၢၼ်ၶတ်းၼင်ႇႁၢဝ်ႈႁၢဝ်ႈႁႅင်းႁႅင်း မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ႁဝ်းၶိုၼ်းမႃးတူၺ်းငဝ်းလၢႆးလွင်ႈၶဵင်ႈၶႅင် တီႈတၢင်းၵူဝ်းရီးယႃးႁွင်ႇလႄႈ ၵူဝ်းရီးယႃးၸၢၼ်းဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၵူဝ်းရီးယႃးႁွင်ႇၶႃႈၼေႃႈ လႆႈၸၢမ်းယိုဝ်း လႆႈပိုတ်းယိုဝ်းမၢၵ်ႇမိတ်ႉသၢႆးလူင်းၵႂႃႇတီႈၼႂ်းပၢင်ႇလၢႆႇသေ တုမ်ႉတွပ်ႇၵူဝ်းရီးယႃးၸၢၼ်း လွင်ႈၸၢမ်းယိုဝ်းၵွင်ႈလူင်ဝႃႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022 ယၢမ်းၵၢင်ၼႂ်ၸဝ်ႉၶႃႈ ၵူဝ်းရီးယႃးႁွင်ႇၶႃႈ ဢၼ်ၼႆႉၵေႃႈ ယိုဝ်းမၢၵ်ႇမိတ်ႉသၢႆး သႅၼ်းယိုဝ်းၸမ်ၶႃႈၼေႃႈ လူင်းၼႂ်းပၢင်ႇလၢႆႇ လူၺ်ႈဢၢင်ႈဝႃႈ ပဵၼ်ၵၢၼ်တုမ်ႉတွပ်ႇလွင်ႈၵူဝ်းရီးယႃးၸၢၼ်းၶႃႈၼေႃႈ ၸၢမ်းယိုဝ်းၵွင်ႈလူင်လႄႈ ၼႂ်းၶၢဝ်းယၢမ်းလဵဝ်ၵၼ်ၵူၺ်းၶႃႈ။ ဢၼ်ၼႆႉၵေႃႈ ၵူဝ်းရီးယႃးၸၢၼ်းၵေႃႈ လႆႈသူင်ႇႁိူဝ်းမိၼ်ၵႂႃႇတတ်းၼႃႈ ႁိူဝ်းမိၼ်ၶွင်ၵူဝ်းရီးယႃးႁွင်ႇ 10 လမ်းၼႆၶႃႈၼေႃႈ ဢၼ်မိၼ်ၶဝ်ႈၸမ် လႅၼ်ၶႅၼ်ႈၼႃႈလိၼ်သွင်ၸိုင်ႈမိူင်းၼၼ်ႉ မိူၼ်ၵၼ်ဝႃႈၼႆၶႃႈ။ တပ်ႉသိုၵ်းၵူဝ်းရီးယႃးၸၢၼ်းၶႃႈ လၢတ်ႈဝႃႈ ၵူဝ်းရီးယႃးႁွင်ႇၶႃႈၼေႃႈ ယိုဝ်းမၢၵ်ႇမိတ်ႉသၢႆး သႅၼ်းယိုဝ်းၸမ်လုၵ်ႈၼိုင်ႈ လူင်းၼႂ်းပၢင်ႇလၢႆႇပွတ်းဝၼ်းဢွၵ်ႇ ၼႂ်းဝၼ်းမိူဝ်ႈၼႆႉလႄႈ ပဵၼ်ၵၢၼ်ၸၢမ်းယိုဝ်းမၢၵ်ႇမိတ်ႉသၢႆး ၵူဝ်းရီးယႃးႁွင်ႇ ပွၵ်ႈလိုၼ်းသုတ်းသေ ၽၢႆႇတၢင်းသိုဝ်ႇၶၢဝ်ႇၵူဝ်းရီးယႃးႁွင်ႇ KCNA ၶႃႈၼေႃႈ လႆႈဢၢင်ႈဢိင်ၶေႃႈမုၼ်းတီႈတပ်ႉသိုၵ်းၵူဝ်းရီးယႃးႁွင်ႇသေၵေႃႈ လႆႈလၢတ်ႈၵႂႃႇဝႃႈ ပဵၼ်ၵၢၼ်တုမ်ႉတွပ်ႇလွင်ႈၵႅၼ်ႇၶႅင်ၶွင်ၽၢႆႇသိုၵ်းၼႆၶႃႈၼေႃႈ။ ဝၢႆးသေၵူဝ်းရီးယႃးၸၢၼ်း လႆႈၸၢမ်းယိုဝ်းၵွင်ႈလူင် မိူဝ်ႈၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႂ်းဝၼ်းၽတ်းမိူဝ်ႈဝႃးၼႆႉၼႆၶႃႈ။ တပ်ႉသိုၵ်းၵူဝ်းရီးယႃးၸၢၼ်းၶႃႈ လၢတ်ႈၵႂႃႇထႅင်ႈဝႃႈ မၢၵ်ႇမိတ်ႉသၢႆးၶႃႈၼေႃႈ လႆႈထုၵ်ႇယိုဝ်းၵႂႃႇ ၼႂ်းဝၼ်းသုၵ်းမိူဝ်ႈၼႆႉၶႃႈၼေႃႈ ၶၢဝ်းယၢမ်း ၸွမ်းၶၢဝ်းယၢမ်းၼႂ်းပိုၼ်ႉတီႈ မွၵ်ႈ 1 မူင်း 49 မိၼိတ်ႉသေ လႆႈလုၵ်ႉတီႈႁိမ်းလႅၼ်လိၼ် ဢၼ်ယူႇၸမ်ၵၼ်တင်းဝဵင်းလူင်ပဵင်းယၢင်ၶႃႈၼေႃႈ။ ပေႃးမႃးၼပ်ႉပဵၼ်မၢၵ်ႇမိတ်ႉသၢႆး ဢၼ်ၵူဝ်းရီးယႃးႁွင်ႇၶဝ်လႆႈၸၢမ်းယိုဝ်းၵႂႃႇၼႆႉၼႆၶႃႈၼေႃႈ လုၵ်ႈၼႂ်းဝၼ်းမိူဝ်ႈၼႆႉၶႃႈ တေလႆႈဝႃႈပဵၼ်မၢၵ်ႇမိတ်ႉသၢႆး လုၵ်ႈထီႉ 41 ၶွင်ၵူဝ်းရီးယႃးႁွင်ႇ တွၼ်ႈတႃႇၼႂ်းပီ 2022 ၼႆၶႃႈၼေႃႈ ဢၼ်လႆႈၸၢမ်းယိုဝ်းၵႂႃႇၼႆႉၼႆၶႃႈ။ ဢွၼ်တၢင်းၼႆႉၵေႃႈ ၽၢႆႇတၢင်းၵူဝ်းရီးယႃးၸၢၼ်းၶႃႈ လႆႈလၢတ်ႈဝႃႈ လႆႈသူင်ႇႁိူဝ်းမိၼ်တတ်းၼႃႈ မိူဝ်ႈဢၼ်မီးႁိူဝ်းမိၼ်ၵူဝ်းရီးယႃးႁွင်ႇ မွၵ်ႈ 10 လမ်းၶႃႈၼေႃႈ ဢၼ်မိၼ်ၶဝ်ႈၸမ် ႁိမ်းလႅၼ်ၶႅၼ်ႈၼႃႈလိၼ်သွင်ၸိုင်ႈမိူင်း ၼႂ်းမိူဝ်ႈဝႃးၵၢင်ၶိုၼ်းၼႆႉၼႆၶႃႈၼေႃႈ မိူဝ်ႈဝႃးၵၢင်ၶိုၼ်းပူၼ်ႉမႃးၼႆႉၼႆၶႃႈ။ ပေႃးယဝ်ႉၵေႃႈ မိူဝ်ႈၼႆႉ ဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႂ်းၵႄႈၵၢင်လွင်ႈၶဵင်ႈၶႅင် ဢၼ်ႁၢႆႉႁႅင်းၶိုၼ်ႈမႃး ယွၼ်ႉလူၺ်ႈ လွင်ႈဢၼ်ၵူဝ်းရီးယႃးႁွင်ႇ ၵႆႉၸၢမ်းယိုဝ်းမၢၵ်ႇမိတ်ႉသၢႆး မိူဝ်ႈလၢႆဝၼ်းပူၼ်ႉမႃးၼႆႉသေ ၶိုၼ်းၵူတ်ႇထတ်းထူပ်းႁၼ် ႁိူဝ်းမိၼ်ၵူဝ်းရီးယႃးႁွင်ႇ မိၼ်ႁၢင်ႇၵႆၵၼ်တင်း ပွတ်းႁွင်ႇ တီႈဢၼ်ပဵၼ်သဵၼ်ႈၸႅၵ်ႇယႅၵ်ႈၽၢႆႇသိုၵ်း ဢၼ်မီးၼႂ်းတီႈၼႂ်းလႅၼ်ၶႅၼ်ႈၼႃႈလိၼ် ပွတ်းၵၢင်ၵူဝ်းရီးယႃး မွၵ်ႈ 25 ၵီႇလူဝ်ႇမီႇတႃႇလႄႈ တီႈၼႂ်းလႅၼ်ၶႅၼ်ႈၼႃႈလိၼ် တၢင်းပွတ်းႁွင်ႇၼၼ်ႉသမ်ႉ မိၼ်ႁၢင်ႇၵႆယူႇမွၵ်ႈ 12 ၵီႇလူဝ်ႇမီႇတႃႇ ၼႆၶႃႈၼေႃႈ။ မိၼ်မိူဝ်ႈၼႂ်းၶၢဝ်းယၢမ်းၵၢင်ၶိုၼ်း 22 မူင်းၶိုင်ႈ ၼႆၶႃႈ။ ပေႃးယဝ်ႉ ပဵၼ်ၼႂ်းဝၼ်းၽတ်း ၼႆၶႃႈၼေႃႈ။ ပေႃးယဝ်ႉၵေႃႈ ယၢမ်းၵၢင်ၶိုၼ်းတဵင်ႈ ၼႂ်းဝၼ်းသုၵ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွမ်းၶၢဝ်းယၢမ်းၼႂ်းပိုၼ်ႉတီႈ ၼႆၶႃႈ။ ၵူဝ်းရီးယႃးၸၢၼ်းၶႃႈ ယင်းလႆႈသိုပ်ႇလၢတ်ႈထႅင်ႈဝႃႈ ယင်းလႆႈထူပ်းႁၼ် ႁိူဝ်းမိၼ်ၶွင်ၵူဝ်းရီးယႃးႁွင်ႇၶႃႈၼေႃႈ မိၼ်ယူႇၸမ် ၼႂ်းပိုၼ်ႉတီႈပွတ်းဝၼ်းဢွၵ်ႇ တီႈဢၼ်ပဵၼ်ၶွင်လႅၼ်ၶႅၼ်ႈၼႃႈလိၼ်သွင်ၸိုင်ႈမိူင်းထႅင်ႈလႄႈ ၽၢႆႇတၢင်းတပ်ႉၵၢင်ႁၢဝ်ၵူဝ်းရီးယႃးၸၢၼ်းၵေႃႈ လႆႈၶိုၼ်းႁဵတ်းသၢင်ႈငဝ်းလၢႆးၶိုၵ်ႉၶၵ်ႉ ၼႆၶႃႈၼေႃႈ လူၺ်ႈၸႂ်ႉႁိူဝ်းမိၼ်ဢၼ်ႁႅင်းလိူဝ် ပေႃးယဝ်ႉၵေႃႈ ႁူမ်ႈပႃးတင်းႁိူဝ်းမိၼ် F-35A သေ တုမ်ႉတွပ်ႇၵူဝ်းရီးယႃးႁွင်ႇၵႂႃႇ ၼင်ႇၵိုင်ႇတၢၼ်ႇ ဝႃႈၼႆၶႃႈ။ သိုဝ်ႇၶၢဝ်ႇ KCNA ၶႃႈ လႆႈဢၢင်ႈဢိင်ၶေႃႈၵႂၢမ်း ၽူႈတၢင်လၢတ်ႈၸွမ်ၸိုင်ႈၵူဝ်းရီးယႃးႁွင်ႇ ဢမ်ႇၼၼ် KPA ၶွင်ၵူဝ်းရီးယႃးႁွင်ႇသေ လၢႆးငၢၼ်းဝႃႈ ၵူဝ်းရီးယႃးၸၢၼ်း လႆႈပိုတ်းယိုဝ်းၵွင်ႈလူင် မွၵ်ႈ 10 ၸူဝ်ႈမူင်း ၸမ်ၵၼ်တင်း ဢွင်ႈတီႈၵႅတ်ႇၶႄၽေးၵူဝ်းရီးယႃးႁွင်ႇ ၼႂ်းဝၼ်းၽတ်းလႄႈ တေလႆႈဝႃႈပဵၼ်ၵၢၼ်ႁဵတ်းသၢင်ႈ သူၼ်းၵဝ်းၶွင်ၵူဝ်းရီးယႃးၸၢၼ်းသေ ၽၢႆႇတၢင်းၵူဝ်းရီးယႃးႁွင်ႇၵေႃႈ လႆႈတုမ်ႉတွပ်ႇၽၢႆႇတၢင်းၵၢၼ်သိုၵ်း ၼင်ႇၵႅၼ်ႇၶႅင်သေဢမ်ႇၵႃး လႆႈသူင်ႇၶေႃႈၵႂၢမ်းပၼ်ၾၢင်ႉၵႂႃႇတီႈတပ်ႉသိုၵ်းၵူဝ်းရီးယႃးၸၢၼ်းထႅင်ႈလႄႈ ႁဵတ်းႁႂ်ႈမီးလွင်ႈၶဵင်ႈၶႅင်ၼႂ်းပိုၼ်ႉတီႈၵၼ်မႃး လူၺ်ႈဢမ်ႇဝူၼ်ႉၼႃႈဝူၼ်ႉလင် ဝႃႈၼႆၶႃႈ။ ၽၢႆႇတၢင်းၽူႈတၢင်လၢတ်ႈၵူဝ်းရီးယႃးၸၢၼ်းၼႃႇ ၼႆၶႃႈၼေႃႈ ဢၼ်ၼႆႉၵေႃႈလႆႈလၢတ်ႈဝႃႈ ၶဝ်ဢမ်ႇမီးၶေႃႈမုၼ်းၵဵဝ်ႇလူၺ်ႈၵၢၼ်ယိုဝ်းၵွင်ႈလူင်ၶွင်ၵူဝ်းရီးယႃးၸၢၼ်းၼႆၶႃႈ။ ၸွမ်းၼင်ႇဢၼ်ၵူဝ်းရီးယႃးႁွင်ႇလၢႆးငၢၼ်းၼၼ်ႉၼႆၶႃႈၼေႃႈ။ ၽၢႆႇတၢင်းၽူႈတၢင်လၢတ်ႈၵူဝ်းရီးယႃးၸၢၼ်းၶဝ်ၵေႃႈလႆႈဢွၵ်ႇမႃးလၢတ်ႈဝႃႈ ၶဝ်ဢမ်ႇမီးၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈဢၼ်ၵူဝ်းရီးယႃးၸၢၼ်းယိုဝ်းၵွင်ႈလူင်ၼႆၶႃႈၼေႃႈ။ လွင်ႈဢၼ်ၸွမ်းၼင်ႇဢၼ်တီႈၵူဝ်းရီးယႃးႁွင်ႇၶဝ်လၢႆးငၢၼ်းၼၼ်ႉ ဝႃႈၼႆၶႃႈ။ ၵူဝ်းရီးယႃးႁွင်ႇၶႃႈၼေႃႈ ဢၼ်ၼႆႉၵေႃႈတေလႆႈဝႃႈ လႆႈၸၢမ်းယိုဝ်းမၢၵ်ႇမိတ်ႉသၢႆးလၢႆလုၵ်ႈ ႁူမ်ႈပႃးမၢၵ်ႇမိတ်ႉသၢႆးသႅၼ်းယိုဝ်းပၢၼ်ၵၢင် တီႈဢၼ်ယိုဝ်းၶၢမ်ႈၵႂႃႇတီႈၼႃႈၽႃႉၵျပၢၼ်ႇ မိူဝ်ႈဝူင်ႈပူၼ်ႉမႃးၼၼ်ႉ ပဵၼ်ၵၢၼ်ၼႄႁႂ်ႈႁၼ်ဢဵၼ်ႁႅင်းလွင်ႈသၢၼ်ၶတ်း ဢၼ်ၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ ၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ် ဢၼ်ဝႃႈၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးလွင်ႈၶဵင်ႈၶႅင် ၼႂ်းၵႄႈၵၢင်ၵူဝ်းရီးယႃးႁွင်ႇလႄႈ ၵူဝ်းရီးယႃးၸၢၼ်းၼႆၶႃႈ။ ဢၼ်မီးလွင်ႈၶဵင်ႈၶႅင်ၵၼ်ယူႇ လၢႆၽၢႆႇလၢႆတၢင်းၼႆၶႃႈၼေႃႈ။ တႄႇၸဵမ်လွင်ႈသၢၼ်ၶတ်း လွင်ႈဢၼ်တီႈတၢင်းၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ လႆႈၽိုၵ်းၽွၼ်ႉၵၢၼ်သိုၵ်းႁူမ်ႈၵၼ် ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ႁူမ်ႈပႃးလွင်ႈၶဵင်ႈၶႅင်ၼႂ်းပိုၼ်ႉတီႈ လႅၼ်ၶႅၼ်ႈၼႃႈလိၼ် ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ လႆႈဝႃႈၼႂ်းလိူၼ်ၼႆႉၵေႃႈ ၵူဝ်းရီးယႃးႁွင်ႇၵေႃႈ လႆႈၸၢမ်းမၢၵ်ႇမိတ်ႉသၢႆးၼႆႉ လႆႈဝႃႈၼမ်ဝႆႉယူႇ မိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈပၢႆးယူႇလီဢိတ်းၼိုင်ႈၼႆၶႃႈၼေႃႈ။ WHO ဢမ်ႇၼၼ်ၵေႃႈ ၽၢႆႇပၢႆးယူႇလီလုမ်ႈၾႃႉၶဝ်ၶႃႈၵေႃႈ လႆႈပၼ်ၾၢင်ႉဝႃႈ ၶူဝ်ႇဝိတ်ႉ-19 ၼၼ်ႉ တေၶိုၼ်းပွၵ်ႈမႃးတီႈၼႂ်းယူးရူပ်ႉထႅင်ႈၼႆၶႃႈ။ WHO လႄႈတင်း ၽၢႆႇႁႄႉၵင်ႈၵုမ်းထိင်းတၢင်းပဵၼ်တီႈၼႂ်းယူးရူပ်ႉ ဢမ်ႇၼၼ်ၵေႃႈ ECDC ၼႆၶႃႈ ဢွၵ်ႇမႃးပၼ်ၾၢင်ႉထိုင် လွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၼၼ်ႉ တေၸၢင်ႈၵိူတ်ႇၶိုၼ်ႈပဵၼ်မႃးၼႂ်းယူးရူပ်ႉၶိုၼ်းထႅင်ႈၼႆၶႃႈ။ ၸွမ်းလူၺ်ႈဝႃႈ ႁူဝ်ၼပ်ႉၵူၼ်းတိတ်းၸပ်းၼႂ်းယူးရူပ်ႉၼၼ်ႉၵေႃႈ တိူဝ်းၶိုၼ်ႈသုင်တူဝ်ႈပွတ်းတွၼ်ႈၼႆၶႃႈ။ ဢေႃႈၶႃႈ။ တူဝ်ႈပွတ်းတွၼ်ႈယူးရူပ်ႉၼႆၶႃႈၼေႃႈ။ ၽၢႆႇတၢင်း WHO လႄႈတင်း ၶႂၢင်းပၼ်ဢိတ်းၶႃႈ ECDC ၼႆၶႃႈ ၼၼ်ႉၵေႃႈ လႆႈပိုၼ်ၽၢဝ်ႇႁူမ်ႈၵၼ်ၵႂႃႇဝႃႈ ပႅၵ်ႉသမ်ႉဝႃႈ ဢမ်ႇလႆႈယူႇဝႆႉၼႂ်းငဝ်းလၢႆး ဢၼ်မိူၼ်ပီပူၼ်ႉမႃးၸိူဝ်းၼၼ်ႉသေတႃႉ ၵူၺ်းၵႃႈ မၼ်းၼႄလႆႈၸႅင်ႈလႅင်းဝႃႈ ၵၢၼ်ၽႄႈလၢမ်းၶူဝ်ႇဝိတ်ႉ-19 ၼၼ်ႉ ယင်းဢမ်ႇပႆႇသုတ်းသဵင်ႈၼႆၶႃႈ။ ႁၼ်သၢၵ်ႈသေႇမၼ်းလႆႈ ယွၼ်ႉပိူဝ်ႈဝႃႈ ယင်းတိုၵ်ႉမီးၵူၼ်းတိတ်းၸပ်းၼၼ်ႉ တိူဝ်းၶိုၼ်ႈမႃးၼႂ်းယူးရူပ်ႉထႅင်ႈလႄႈ ၵၢၼ်ၽႄႈလၢမ်းၶူဝ်ႇဝိတ်ႉ-19 ထႅင်ႈပွၵ်ႈၼိုင်ႈ ဢၼ်ဝႃႈၼၼ်ႉၵေႃႈ လႆႈတႄႇပဵၼ်ၵႂႃႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇတၢင်းပၢႆးယူႇလီၶဝ် ဢွၵ်ႇမႃးလၢတ်ႈၼႆၶႃႈ။ ၸွမ်းၼင်ႇၶေႃႈမုၼ်း ၽၢႆႇပၢႆးယူႇလီလုမ်ႈၾႃႉၼၼ်ႉတႄႉ ၼႄႁႂ်ႈႁၼ်ဝႃႈ မီးယူးရူပ်ႉၵူၺ်း ဢၼ်တိတ်းၸပ်းၶူဝ်ႇဝိတ်ႉ-19 ၶိုၼ်ႈသုင်မႃးၼႆၶႃႈ။ ၶိုၼ်ႈသုင်မႃး တႄႇၸဵမ်မိူဝ်ႈ ဝူင်ႈပူၼ်ႉမႃး ဝူင်ႈဢၼ်တီႈသုတ်းၵႂႃႇ ၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇၼၼ်ႉလႄႈ လႆႈဝႃႈ ၼႂ်းဝူင်ႈပူၼ်ႉၼႆႉၵေႃႈ တိူဝ်းၶိုၼ်ႈမႃးယူႇ 8% ၼႆၶႃႈ၊ ႁူဝ်ပၢၵ်ႇ 8% ၼႆၶႃႈၼေႃႈ။ ၸွမ်းၼင်ႇၽူႈလူင်ႉလႅၼ်ႇ ၽၢႆႇပၢႆးယူႇလီၶဝ်ၵေႃႈ ပၼ်ၾၢင်ႉဝႃႈ ၵၢၼ်သမ်းယႃႁႄႉၵင်ႈတူၵ်းလိုၼ်းလႄႈ ၵၢၼ်ဢၼ်မီးလွင်ႈမႆႈၸႂ်တႃႇ လႆႈဝႃႈၵၢၼ် ၸွမ်းၼင်ႇဢၼ်တီႈၽူႈလူင်ႉလႅၼ်ႇ ၽၢႆႇပၢႆးယူႇလီၶဝ် ပၼ်ၾၢင်ႉ ၼႂ်းၵၢၼ်သမ်းယႃႁႄႉၵင်ႈတူၵ်းလိုၼ်းလႄႈ ဢၼ်မီးလွင်ႈမႆႈၸႂ်တႃႇသမ်းယႃႁႄႉၵင်ႈယူႇၼၼ်ႉၵေႃႈ ယိင်ႈၶႅၼ်းတေႁဵတ်းႁႂ်ႈမီးလွင်ႈမၵ်းတမ်းၵၢၼ်သမ်းၶဵမ်ၼႂ်းယူးရူပ်ႉမႃးထႅင်ႈၼႆၶႃႈၼေႃႈ။ ၸွမ်းလူၺ်ႈတီႈၼႂ်းယူးရူပ်ႉၼၼ်ႉၵေႃႈ ယင်းမီးၵူၼ်း ယင်းမီးၵူၼ်းထႅင်ႈယူႇလၢႆလၢႆလၢၼ်ႉၵေႃႉၶႃႈ ဢၼ်ယင်းဢမ်ႇပႆႇလႆႈသမ်ႉယႃႁႄႉၵင်ႈ ၶူဝ်ႇဝိတ်ႉ-19 ၼႆႉ ၼႆၶႃႈၼေႃႈ။ လႆႈဝႃႈပဵၼ်တီႈ ၼႂ်းယူးရူပ်ႉၵေႃႈ လႆႈဝႃႈပဵၼ်တီႈဢၼ် ဢေႃႈၶႃႈ ဢၼ်လီမႆႈၸႂ်ယူႇ ၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ-19 ၼႆႉ ၼႆၶႃႈ။ ၽၢႆႇတၢင်း WHO လႄႈတင်း ECDC ၶႃႈ ၼၼ်ႉၵေႃႈ လႆႈတုၵ်းယွၼ်းႁႂ်ႈ မိူင်းၼႂ်းယူးရူပ်ႉၼၼ်ႉ ႁိပ်ႈၼႅတ်ႈသမ်ႉၶဵမ်ယႃႁႄႉၵင်ႈ ၶႆႈဝတ်းယႂ်ႇလႄႈ ယႃႁႄႉၵင်ႈၶူဝ်ႇဝိတ်ႉ-19 ဢွၼ်တၢင်းၵူၼ်းတေတိတ်းၸပ်းၶႆႈဝတ်းယႂ်ႇမႃးထႅင်ႈ ၼႆၶႃႈ။ ယွၼ်ႉပိူဝ်ႈဝႃႈ ၶႆႈဝတ်းယႂ်ႇၼၼ်ႉၵေႃႈ မၼ်းတေၵိူတ်ႇၶိုၼ်ႈပဵၼ်မႃးၸွမ်းၼင်ႇၶၢဝ်းမၼ်း ၼႆၶႃႈၼေႃႈ။ ဢေႃႈၶႃႈ တႄႉၵေႃႈ တေလႆႈဝႃႈ တေၸၢင်ႈႁူပ်ႉထူပ်းၺႃး ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် လၢႆၽၢႆႇလၢႆတၢင်းမိူၼ်ၵၼ်ယူႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းငဝ်းလၢႆးၵူၼ်းတိတ်းၸပ်းၶူဝ်ႇဝိတ်ႉ-19 တီႈတၢင်းမိူင်းႁူမ်ႈတုမ်ႁဝ်းၶႃႈဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ မီးၵူၼ်းတိတ်းၸပ်းႁူမ်ႈတင်းမူတ်းၶႃႈၼေႃႈ 627,000 ပၢႆၶႃႈ။ ၵူၼ်းလူႉသဵင်ႈတၢႆသမ်ႉမီးယူႇ 19,000 ပၢႆၶႃႈ။ ႁဝ်းၶႃႈသိုပ်ႇမႃးတူၺ်းမိူင်းၸိုင်ႈထႆးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 4,685,000 ပၢႆၶႃႈ။ ၵူၼ်းလူႉသဵင်ႈတၢႆသမ်ႉမီးယူႇ 32,000 ပၢႆၶႃႈ။ ႁဝ်းၶႃႈသိုပ်ႇမႃးတူၺ်းသၢမ်ၸိုင်ႈမိူင်းၶႃႈ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်းၼႂ်းလုမ်ႈၾႃႉၼႆႉၶႃႈ။ မိူင်းထီႉၼိုင်ႈၵေႃႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇယူႇၶႃႈ။ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 98,779,000 ပၢႆၶႃႈ။ မီးၵူၼ်းလူႉသဵင်ႈတၢႆယူႇ 189,000 ပၢႆၶႃႈ။ မိူင်းထီႉသွင်ပဵၼ်မိူင်းဢိၼ်းတီးယႃးၶႃႈ။ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 44,623,000 ပၢႆၶႃႈ။ ၵူၼ်းလူႉသဵင်ႈတၢႆသမ်ႉမီးယူႇ 528,000 ပၢႆၶႃႈ။ မိူင်းထီႉသၢမ်ပဵၼ်မိူင်းၾရင်ႇသဵတ်ႈၶႃႈ။ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 36,102,000 ပၢႆၶႃႈ။ ၵူၼ်းလူႉသဵင်ႈတၢႆသမ်ႉမီးယူႇ 155,000 ပၢႆၶႃႈ။ ႁဝ်းၶႃႈသိုပ်ႇမႃးတူၺ်းၸွတ်ႇတူဝ်ႈတင်းလုမ်ႈၾႃႉၶႃႈ။ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 228 မိူင်းၼႆၶႃႈ။ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၸွတ်ႇတူဝ်ႈတင်းလုမ်ႈၾႃႉၶႃႈ 628,929,000 ပၢႆၶႃႈ။ မီးၵူၼ်းလူႉသဵင်ႈတၢႆယူႇ 6,568,000 ပၢႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈဢၢင်ႈဢိင်မႃးတီႈတၢင်းဝႅပ်ႉသၢႆႉ ဝေႃးဢုမႅၼ်ႇၼႃႇသေ မႃးဢပ်ႉတဵတ်ႉပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၶၼ်ၶမ်း ၶၼ်လႅၵ်ႈငိုၼ်း ၶၼ်ၼမ်ႉမၼ်းၸၢၵ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇၼႆႉၼႆၶႃႈ။ ၶၼ်ၶမ်းၶွၵ်ႉတီႈတႃႈၵုင်ႈၶႃႈ ၶမ်း 1 ၵႅပ်ႈ ၶႂၢင်းပၼ်ဢိၼ်းၶႃႈ 2,655,000 ပျႃးၼႆၶႃႈ။ ၶၼ်ၶမ်းလူင်းမႃးယူႇ 20,000 ပျႃးၶႃႈ။ ၶၼ်လႅၵ်ႈငိုၼ်းၶႃႈ ငိုၼ်းဢမေႇရိၵၢၼ်ႇ 1 တေႃႇလႃႇ 2,090 ပျႃးၶႃႈ။ ငိုၼ်းယူးရူပ်ႉ 1 ယူးရူဝ်ႇ 2,040 ပျႃး။ ငိုၼ်းသိင်ႇၵပူဝ်ႇ 1 တေႃႇလႃႇ 1,469 ပျႃး။ ငိုၼ်းၶႄႇ 1 ယွၼ်ႇ 291 ပျႃး။ ငိုၼ်းမလေးသျႃး 1 ရိင်းၵိတ်ႉ 444 ပျႃး။ ငိုၼ်းထႆး 1 ဝၢတ်ႇ 54 ပျႃး။ ၶၼ်ၼမ်ႉမၼ်းၸၢၵ်ႈ ၼမ်ႉမၼ်းတီႇၸႄႇ ယူဝ်းယူဝ်း 1 လီႇတႃႇ 2,700 ပျႃး။ တီႇၸႄႇပရီႇမီႇယမ်ႇ 1 လီႇတႃႇ 2,785 ပျႃး။ ၶၼ်ၼမ်ႉမၼ်းၶိုၼ်ႈမႃးၶိုၼ်းယူႇ 45 ပျႃးၼႆၶႃႈ။ ၼမ်ႉမၼ်းထၢတ်ႈသီႇၶႃႈ ဢွပ်ႉတဵင်း 92 1 လီႇတႃႇ 1,970 ပျႃး။ ဢွပ်ႉတဵင်း 95 1 လီႇတႃႇ 2,035 ပျႃး။ ၼမ်ႉမၼ်းလူတ်းလူင်းမႃးယူႇ 20 ပျႃးၼႆၶႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းယဝ်ႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈ မိူဝ်းၶိုၼ်းတူင်ႉတၵ်ႉဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈ ဝႃႈပီႈၼွင်ႉၶဝ်ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈဝႆႉယူႇ ဢၼ်ဝႃႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇမႄႈလိမ်းသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ႁပ်ႉထွမ်ႇယူႇၵူႈဝၼ်းၼႆၶႃႈ။ ဝႆႉၵေႃႈ တီႈတၢင်းၵဵင်းမႂ်ႇ ၸိုင်ႈထႆးၵေႃႈ ႁပ်ႉထွမ်ႇယူႇလၢႆလၢႆၵေႃႉမိူၼ်ၵၼ်ၼႆၶႃႈ။ ႁူမ်ႈပႃးတင်းပီႈၼွင်ႉၶဝ် တီႈတၢင်းပၢင်လူင် သီႇသႅင်ႇၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ၵုင်းထဵပ်ႈၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ လွၵ်ႉၸွၵ်ႇမိူင်းၵိုင်ၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ၵေႃႈတေလႆႈဝႃႈ မီးပီႈၼွင်ႉၶဝ် ယူႇလၢႆလၢႆပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ တီႈၶဝ်မႃးႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈၼႆၶႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းၶွပ်ႈၸႂ်ၼႆၶႃႈၼေႃႈ တီႈဢၼ်ၶဝ်မႃးႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈလႄႈ ၸွႆႈတဵၵ်းလၢႆႉတဵၵ်းသျႄး ပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ႁူပ်ႉထူပ်းၸွမ်းလၢႆးၵၢၼ်ႁဝ်းၶႃႈလႆႈထႅင်ႈ ၼႂ်းဝူင်ႈၼႃႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းၸၼ်ၼႆၶႃႈ။ ၵေႃႈ ၶၢဝ်းယၢမ်းလၢႆးၵၢၼ်ႁဝ်းၶႃႈၵေႃႈ တေတူၵ်းယူႇ ၶၢဝ်းယၢမ်းမိူင်းတႆးၵေႃႈ 3 မူင်းၶိုင်ႈၼႆႉၼႆၶႃႈၼေႃႈ။ ဝၢႆးဝၼ်းၶႃႈ။ ၶၢဝ်းယၢမ်းမိူင်းထႆးၵေႃႈ တေတူၵ်းယူႇ 4 မူင်းၼႆၶႃႈ။ ၵေႃႈ ႁူပ်ႉထူပ်းၸွမ်းႁဝ်းၶႃႈလႆႈတီႈတၢင်း ၾဵတ်ႉပုၵ်ႉ Tai Freedom Video ၼႆၶႃႈ။ ၼႂ်းၽိုၼ်လိၵ်ႈၽိုၼ်လၢႆးၼႆႉၵေႃႈ ဝၼ်းလိုဝ်ႈၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ယင်းတိုၵ်ႉတေတၢင်ႇလူင်းပၼ်ယူႇၶႃႈ တၢင်း ၾဵတ်ႉပုၵ်ႉ Tai Freedom Shan Version ၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈ တၢင်းဝႅပ်ႉသၢႆႉ Tai Freedom ၼႆၵေႃႈ ၶဝ်ႈၵႂႃႇလူဢၢၼ်ႇတူၺ်းလႆႈယူႇၼႆၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ ႁဝ်းၶႃႈသွင်ၵေႃႉပီႈၼွင်ႉ လႆႈၸုမ်းၶၢဝ်ႇတႆးလွတ်ႈလႅဝ်းၼႆၶႃႈ။ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လွတ်ႈၵၢင်ႉၽေးၶဵၼ် ၵူႈသမ်ႇသႅၼ်းပိူင်သေၵမ်းၼႆ ႁဝ်းၶႃႈတေယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇၼႆၶႃႈ။ မႂ်ႇသုင်ၶႃႈ။ ဢွၼ်လူမ်းဢဝ်မႃးဝၢၼ်ႁူဝႆႉ ပိူၼ်ႈတေဢွၼ်သုင်မိုဝ်းသေ မိူဝ်ႈၶဝ်ပွႆႇၶဝ်ႈၼႃးမႂ်ႇ ပုၼ်ႈပၢင်ႇဢၢႆႈႁႃၽူႈပႂ်ႉၼႃႈယွၵ်ႇၼူၵ်ႉတႄႉ ဢၢႆႈၵွႆႈ လိူၼ်လမ်လဝ်ႈလမ်တၢင်းမိူဝ်းၵေႃႈဢမ်ႇႁၼ် ႁေႃလႄႈလိုပ်ႈလႄႈမႂ်း ယႃႇဝူၼ်ႉသင်မႂ်း ယႃႇထၢမ်သင် လၢတ်ႈလႄႈၸဝ်ႈဢၢႆႈဝၢႆး ၵၢၼ်ၼႆႉတေၶျႃႉပၼ်သူသင် ပုၼ်ႈပၢင်ႇဢၢႆႈႁႃၽူႈပႂ်ႉၼႃႈယွၵ်ႇၼူၵ်ႉတႄႉ ဢၢႆႈၵွႆႈ ၵႂၢင်ႈၽူႈၵႂၢင်ႈပႃၼႂ်းၼႃးႁၢမ်ႈဢွၼ်သူ သင်ၸိူဝ်ႉဝႃႈ ဢမ်ႇသုၵ်ႉၼႃႇၼႄတၢင်းၵေႃႈ လၢတ်ႈၵႂၢမ်းသွပ်ႇသႄႇပၼ်ႁႅင်းမႃးသေၶေႃႈ တေၶႅၼ်းၸႂ် သိုပ်ႇယႃႇၸႂ်လႆႈဢိတ်းၼိုင်ႈ လွင်ႈသိုဝ်ႈတၢင်းမူၼ်ႈဢမ်ႇဢၢၼ်းၸိုင်ၵူၼ်းၵေႃႈ ၼိုင်ႈပီၼိုင်ႈပွၵ်ႈ ႁဵတ်းပၼ်မိုဝ်းသေၸႂ် ၵိၼ်ဢဵၼ်ႁႅင်း ၵူဝ်ပၢႆႈပႅတ်ႈႁႃၶွၼ်ႈ တၢင်းဝႆႉတိၼ်ၼဵပ်ႇၵႅၼ်ႇၸပ်းလိၼ် ပုၼ်ႈပၢင်ႇဢၢႆႈႁႃၽူႈပႂ်ႉၼႃႈယွၵ်ႇၼူၵ်ႉတႄႉ မိူဝ်ႈယၢမ်းလဵဝ် ၸႂ်လမ်သေၶႂ်ႈလုၵ်ႉၽိုၼ်ႉတၢင်းလူင်တၼ်း။ သင်ၸိူဝ်ႉဝႃႈ ဢမ်ႇသုၵ်ႉၼႃႇၼႄတၢင်းၵေႃႈ လၢတ်ႈၵႂၢမ်းသွပ်ႇသႄႇပၼ်ႁႅင်းမႃးသေၶေႃႈ တေၶႅၼ်းၸႂ် သိုပ်ႇယႃႇၸႂ်လႆႈဢိတ်းၼိုင်ႈ လွင်ႈသိုဝ်ႈတၢင်းမူၼ်ႈဢမ်ႇဢၢၼ်းၸိုင်ၵူၼ်းၵေႃႈ ၼိုင်ႈပီၼိုင်ႈပွၵ်ႈ ႁဵတ်းပၼ်မိုဝ်းသေၸႂ် ၵိၼ်ဢဵၼ်ႁႅင်း ၵူဝ်ပၢႆႈပႅတ်ႈႁႃၶွၼ်ႈ တၢင်းဝႆႉတိၼ်ၼဵပ်ႇၵႅၼ်ႇၸပ်းလိၼ် ပုၼ်ႈပၢင်ႇဢၢႆႈႁႃၽူႈပႂ်ႉၼႃႈယွၵ်ႇၼူၵ်ႉတႄႉ မိူဝ်ႈယၢမ်းလဵဝ် ၸႂ်လမ်သေၶႂ်ႈလုၵ်ႉ